ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ ႁူပ်ႉထူပ်းၵၼ် ဝၼ်းမိူဝ်ႈၼႆႉ လိူၼ် 11 မႂ်ႇ 14 ၶမ်ႈ လၵ်းလီပီတႆး 2115 ၼီႈ ပီၶရိတ်ႉ 2021 လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 19 မိူဝ်ႈၼႆႉ ပဵၼ်ဝၼ်းဢင်းၵၢၼ်းၼႆၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၸွမ်းၶႃႈ ယိင်းသႅင်ၸိင်ႇၼႆၶႃႈ။ ၶႃႈ ယိင်းမူၵ်ႉၶမ်းၼႆၶႃႈဢေႃႈ။ ႁဝ်းၶႃႈ သွင်ၵေႃႉပီႈၼွင်ႉလႄႈ ၸုမ်းၶဝ် တႆးလွတ်ႈလႅဝ်းၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃးယူႇၶႃႈ လၢႆလၢႆႁူဝ်ၶေႃႈၼႆၶႃႈဢေႃႈ ဢၼ်တေမႃးတွႆႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၼႆၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ ယင်းတေမႃးဢုပ်ႇဢူဝ်းၸွမ်း ၼၼ်ႉၵေႃႈ ဢဝ်ပိုၼ်ႉႁူႉမႃးၽၢၵ်ႇတွၼ်ႈပၼ် ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶဵင်ႇသၢင်ႇပုတ်ႈၼႆၶႃႈ။ ဝၼ်းမိူဝ်ႈၼၼ်ႉ ဝၼ်းမိူဝ်ႈၼႆႉၼႆၶႃႈ ဢမ်ႇၼၼ်ၵေႃႈ မၢင်ပိုၼ်ႉတီႈၵေႃႈ တေႁွင်ႉၵၼ်ဝႃႈ ၶဵင်ႇတၢင်ႇၼႆ ၸိူဝ်းၼႆႉၵေႃႈ မီးယူႇၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ဢၼ်ၼႆႉၵေႃႈ ပဵၼ်ၾိင်ႈထုင်းတႆးႁဝ်းၶႃႈ ဢၼ်ၼိုင်ႈၶႃႈၼေႃႈ။ ဢေႃႈၶႃႈ ပေႃးဝႃႈဢွၵ်ႇဝႃႇမႃး ဢမ်ႇဝႃႈပိုၼ်ႉတီႈလႂ်ၵေႃႈယဝ်ႉၼႆၶႃႈဢေႃႈ ဢွၼ်ၵၼ် ဢမ်ႇလူင်ဢမ်ႇလိုမ်း ၾိင်ႈထုင်းဢၼ်ၼႆႉၶႃႈၼေႃႈ ႁဵတ်းၶဵင်ႇတၢင်ႇယူႇ ၵူႈႁိူၼ်းၵူႈဝၢၼ်ႈၼႆၶႃႈ။ ဢေႃႈၶႃႈ ၼႂ်းပီႈၼွင်ႉၽူႈပၼ်ႁႅင်းလၢႆးၵၢၼ်ႁဝ်းၶႃႈလူး ၸွင်ႇမီးလွင်ႈတူင်ႉၼိုင်ႁဵတ်းသၢင်ႈ ၵဵဝ်ႇၵပ်းလူၺ်ႈလွင်ႈၶဵင်ႇတၢင်ႇႁိုဝ် ဢမ်ႇၼၼ်ၵေႃႈ ၶဵင်ႇသၢင်ႇပုတ်ႈၼႆႁိုဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈမီးၼႆၵေႃႈ ထၢႆႇၶႅပ်းႁၢင်ႈသေ သူင်ႇမႃးပၼ်ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈ မႅင်ႇၵၼ်တူၺ်းၼႆၶႃႈဢေႃႈ ဝႃႈပိုၼ်ႉတီႈလႂ် ပိုၼ်ႉတီႈၼၼ်ႉ ႁၢင်ႈႁႅၼ်းႁဵတ်းသၢင်ႈၸိူင်ႉႁိုဝ်ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈၽွင်းဢွၵ်ႇဝႃႇၸိူဝ်းၼႆႉၼႆၶႃႈဢေႃႈ မီးလွင်ႈတူင်ႉၼိုင်သင်ၸိူဝ်းၼႆႉၼႆၵေႃႈ မွၵ်ႇလၢတ်ႈၵၼ်လႆႈၼႆၶႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ တီႈၼိုင်ႈလႄႈတီႈၼိုင်ႈ မၼ်းၵေႃႈတေမီးလွင်ႈပႅၵ်ႇပိူင်ႈၵၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၾိင်ႈထုင်း ဢၼ်ႁဵတ်းၶဵင်ႇတၢင်ႇပုတ်ႈ ဢမ်ႇၼၼ်ၵေႃႈ ၶဵင်ႇတၢင်ႇၸိူဝ်းၼႆႉၼႆၶႃႈဢေႃႈ။ မၢင်တီႈသမ်ႉ တေႁဵတ်းတီႈၼႂ်းႁိူၼ်းတီႈလဵဝ်ၵူၺ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈဝၢၼ်ႈၸိူဝ်းၼႆႉ ဢမ်ႇႁဵတ်းၵေႃႈမီးၼႆၶႃႈ။ မၢင်တီႈသမ်ႉ တီႈႁိူၼ်းဢမ်ႇႁဵတ်း ၵႂႃႇႁူမ်ႈၵၼ်ႁဵတ်းတီႈလဵဝ် တီႈၵျွင်းမုၼ်ၸဝ်ႈၸိူဝ်းၼႆႉၵေႃႈမီးၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ်ၶႃႈ ဢၼ်ၼႆႉ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် မီးၶႅပ်းႁၢင်ႈ ဢမ်ႇၼၼ်ၵေႃႈ ဝီႇတီႇဢူဝ်ႇဝႆႉၶႃႈၼေႃႈ သူင်ႇမႃးပၼ်တီႈႁဝ်းၶႃႈ သွင်ၵေႃႉပီႈၼွင်ႉလႆႈယူႇၼႆၶႃႈ။ ဢေႃႈၶႃႈ ၼွၵ်ႈလိူဝ်ၼၼ်ႉၶႃႈ မိူၼ်ၸိူင်ႉၼင်ႇ ၵူႈဝၼ်းဝၼ်းၼႆၶႃႈၼေႃႈ ငဝ်းလၢႆးၼႂ်းပိုၼ်ႉတီႈ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈ။ ဢေႃႈ ဢၼ်ၼၼ်ႉၵေႃႈ ဢုပ်ႇဢူဝ်းမွၵ်ႇလၢတ်ႈမႃးလႆႈၼႆၶႃႈ။ ၶၢဝ်ႇငၢဝ်းၵူႈလွင်ႈလွင်ႈၼႆၶႃႈ ၾူၼ်တူၵ်းလႅတ်ႇမႆႈ ပေႃးၵေႃႈ ၶၢဝ်ႇငၢဝ်းတဵၵ်းတဵင် ပႄႉၵိၼ် သုၼ်ႇလႆႈသုၼ်ႇပဵၼ်ၵၼ် ၽၢႆႇပၢႆးယူႇလီ ပၢႆးပိင်ႇၺႃႇ ၸိူဝ်းၼႆႉၵေႃႈ မွၵ်ႇလၢတ်ႈၵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ဝႃႈၼႂ်းပိုၼ်ႉတီႈပီႈၼွင်ႉၶဝ်ယူႇၸိူင်ႉၼၼ် ပဵၼ်ၸိူင်ႉႁိုဝ်ၼႆၶႃႈ။ ဢေႃႈ ၼႂ်းတွၼ်ႈဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ထႅင်ႈလွင်ႈၼိုင်ႈၵေႃႈ ၽွင်းၶၢဝ်းဢွၵ်ႇဝႃႇပီၼႆႉၶႃႈၼေႃႈ ယွၼ်ႉၸိူဝ်ႉမႅင်းၶူဝ်ႇဝိတ်ႉ 19 သေယဝ်ႉ ၸင်ႇဢွၼ်ၵၼ်လႆႈၵႂႃႇၶိုၼ်ႈၵျွင်းၵၼ်ယူႇၶႃႈၶႃႈၼေႃႈ။ ဢေႃႈၶႃႈ ငဝ်းလၢႆးၶူဝ်ႇဝိတ်ႉ 19 ၼႂ်းပိုၼ်ႉတီႈပဵၼ်ဝႆႉၸိူင်ႉႁိုဝ်ၸိူဝ်းၼႆႉၶႃႈ။ ဢေႃႈ ဢုပ်ႇဢူဝ်းၵၼ်မႃးလႆႈၵူႈလွင်ႈလွင်ႈ ၼႂ်းတွၼ်ႈလၢႆးၵၢၼ် ထီႇဝီႇဢွၼ်ႇလၢႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ပေႃးၸိူင်ႉၼႆၵေႃႈ ႁဝ်းၶႃႈမႃးတူၺ်းၶၢဝ်ႇငၢဝ်း ၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉ ဢွၼ်တၢင်းသုတ်းၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ဢေႃႈ ၼႆႉၵေႃႈ ၾႆးမႆႈတီႈတၢင်းၼမ်ႉၶမ်းၼႆၶႃႈ။ ယၢမ်းၵၢင်ၼႂ်ၸဝ်ႉၼႆၶႃႈ ဢေႃႈ ၾႆးမႆႈလင်ႁိူၼ်း ႁိူၼ်းၵူၼ်းမိူင်းၼိုင်ႈလင်ၼႆၶႃႈၼေႃႈ ဢၼ်မီးတီႈဝၢၼ်ႈၼွင်ၶမ်း ဢိူင်ႇၼွင်ၶမ်း ၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇၼႆၶႃႈ။ လႆႈႁၼ်မီးပီႈၼွင်ႉၵူၼ်းဝၢၼ်ႈ ပႄႉၵေႃႈ ၾၢႆႇၶႄၾႆးၼႂ်းၸႄႈဝဵင်း ႁူမ်ႈၵၼ်သေ လႆႈၸွႆႈၵၼ်ၵႂႃႇၶႄၾႆးယူႇၶႃႈ။ ၾႆးၵေႃႈလႆႈမွတ်ႇၵႂႃႇ မိူဝ်ႈယၢမ်းၵၢင်ၼႂ် မွၵ်ႈ 9 မူင်းၼႆႉၼႆၶႃႈဢေႃႈ။ ယွၼ်ႉသင်လႄႈ ၾႆးလႆႈမႆႈ ပႄႉၵေႃႈ လွင်ႈလူႉသုမ်းမီးၵႃႈႁိုဝ် ပႃးဢီႈသင်ၵႂႃႇလၢႆလၢႆ ၸိူဝ်းၼႆႉၵေႃႈ ဢမ်ႇႁူႉၸွမ်းၼႆၶႃႈ။ ယွၼ်ႉပိူဝ်ႈဝႃႈ ဢၼ်လႆႈႁူႉႁူဝ်ယွႆႈ ဢၼ်လႆႈႁူႉတႅတ်ႈတေႃးလီတႄႉၵေႃႈ ဢမ်ႇမီးၽႂ်ယူႇဝႆႉၼႂ်းႁိူၼ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၵူၺ်းၼႃႇ ၶူဝ်းၶွင်ႁိူၼ်းယေး လူႉသုမ်းၵႂႃႇၵႃႈႁိုဝ်ၼႆ ၸိူဝ်းၼႆႉၵေႃႈ ပႆႇႁူႉၼႆၶႃႈ။ ပေႃးၵေႃႈ ၵဵဝ်ႇလူၺ်ႈလွင်ႈဝႃႈ ၾႆးလႆႈမႆႈ ယွၼ်ႉပိူဝ်ႈသင် ပဵၼ်ၽႂ်ၵေႃႉၸုတ်ႇၽဝ် လႄႈ လႆႈမႆႈၵႂႃႇၼႆ ၸိူဝ်းၼႆႉတႄႉၵေႃႈ ၽၢႆႇတၢင်းၽူႈမီးပုၼ်ႈၽွၼ်းၶဝ် တိုၵ်ႉၸွပ်ႇသွၵ်ႈႁႃဝႆႉယူႇၼႆၶႃႈ။ ဢေႃႈၶႃႈ။ တီႈဝၢၼ်ႈၼွင်ၶမ်းၼႆႉၶႃႈ မိူၼ်ၸိူင်ႉၼင်ႇ မိူဝ်ႈဝႃးၼႆႉၶႃႈၼေႃႈ တီႈတၢင်းလႅၼ်လိၼ် တိတ်းၸပ်းၵၼ်တင်းမိူင်းၶႄႇၼၼ်ႉၶႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၶႄႇၶဝ်ၶႃႈ ဢေႃႈ မီးလွင်ႈလွမ်ႉႁူဝ်ႉလဵၵ်း ပူၼ်ႉပႅၼ်ၶဝ်ႈၼႂ်းၼႃႈလိၼ် ၼႂ်းလိၼ်ၼႆၶႃႈၼေႃႈ ဢၼ်ပဵၼ်ၼႃးၵူၼ်းမိူင်း ပီႈၼွင်ႉဝၢၼ်ႈၼွင်ၶမ်းၸိူဝ်းၼႆႉၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈလႆႈမီးလွင်ႈ ၼႄၵၢင်ၸႂ်သၢၼ်ၶတ်း တေႃႇလူင်ပွင်ၸိုင်ႈၶႄႇၵႂႃႇယူႇၼႆၶႃႈ။ ဢေႃႈ ၼႂ်းဝၼ်းမိူဝ်ႈဝႃးၼႆႉၶႃႈ။ ဝၢႆးသေမိူဝ်ႈဝႃးယဝ်ႉ မိူဝ်ႈၼႆႉၵေႃႈ မီးလွင်ႈၾႆးမႆႈၵႂႃႇၸိူင်ႉၼႆၼႆၶႃႈ။ ဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶဝ် ၾၢင်ႉၵၼ်ဝႆႉလီလီၶႃႈၼေႃႈ ၵဵဝ်ႇၵပ်းလွင်ႈၽေးၵိုင်ႉၵၢင်ႉ ၾႆးမႆႈၸိူင်ႉၼႆၼႆႉၼႆၶႃႈ။ ဢေႃႈ ယွၼ်ႉပိူဝ်ႈဝႃႈ မၼ်းၵေႃႈပဵၼ်ၽေးၵိုင်ႉၵၢင်ႉၼၼ်ႉၶႃႈၼေႃႈ ဢမ်ႇမီးၽႂ်လႆႈတၼ်းႁူႉဝႃႈ တေမႆႈမိူဝ်ႈလႂ် ၸိူင်ႉၼႆၼႆၶႃႈ။ ဢေႃႈ။ ဢေႃႈၶႃႈ။ မိူဝ်ႈဝႃးၼႆႉၵေႃႈ ႁဝ်းၶႃႈလႆႈမႃးတေႃႇတႆႇၶႆႈၼႄၵႂႃႇ လွင်ႈၶၢဝ်ႇငၢဝ်း ဢၼ်ၶႄႇၶဝ်ပူၼ်ႉပႅၼ် လွမ်ႉႁူဝ်ႉလဵၵ်း ၶဝ်ႈမႃးတီႈၼႂ်းလိၼ်ႁႆႈၼႃးၶႃႈၼေႃႈ ပီႈၼွင်ႉဝၢၼ်ႈၼွင်ၶမ်း တီႈတၢင်းၸႄႈဝဵင်းၼမ်ႉၶမ်း ဢၼ်တိတ်းၸပ်းၵၼ်တင်းမိူင်းၶႄႇၼၼ်ႉယူႇမိူၼ်ၵၼ်ၼႆၶႃႈ။ ဢေႃႈ တေလႆႈဝႃႈ ဝၢၼ်ႈၼွင်ၶမ်းၼႆႉ တေမီးၽၢႆႇတၢင်းဢွၵ်ႇၼမ်ႉမၢဝ်းၼႆၶႃႈၼေႃႈ တိတ်းၸပ်းၵၼ်တင်းမိူင်းၶႄႇၼႆၶႃႈ။ ဢေႃႈၶႃႈ မီးပီႈၼွင်ႉၶဝ် တွင်ႈတၵ်ႉၵၼ်မႃးဝႆႉၽွင်ႈယဝ်ႉၶႃႈၼေႃႈ ယူႇတီႈၸႄႈဝဵင်းတၢင်ႉယၢၼ်း ႁပ်ႉထွမ်ႇပၼ်ႁႅင်းဝႆႉယူႇၼႆၶႃႈ။ ယဝ်ႉၵေႃႈ တီႈလဝ်ႉၵႆႇ တီႈဝဵင်းလဝ်ႉၵႆႇၶႃႈၼေႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈၼႆၶႃႈ။ ဢေႃႈ မႂ်ႇသုင်ၶႃႈ ၼွင်ႉတင်းသွင် ယူႇတၢင်းၵျွၵ်ႉမႄး ႁပ်ႉထွမ်ႇဝႆႉယူႇၼႆၶႃႈ။ ယဝ်ႉၵေႃႈ မီးပီႈၼွင်ႉၶဝ် ဢွၵ်ႇမွၵ်ႇလၢတ်ႈမႃးၶႃႈၼေႃႈဝႃႈ ပီၼႆႉဢွၵ်ႇဝႃႇၵေႃႈ ဢမ်ႇမိူၼ်ၵူႈပီယဝ်ႉၼႆၶႃႈ။ ဢေႃႈ။ ဢၼ်ၼႆႉတႄႉ တိုၼ်းၸႂ်ယဝ်ႉၼႆၶႃႈၼေႃႈ။ မႅၼ်ႈယဝ်ႉၶႃႈ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈ။ ဢေႃႈ။ ယဝ်ႉၵေႃႈ တီႈၵုင်းထဵပ်ႈၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈၼေႃႈ။ တွင်ႈတၵ်ႉမႃးလႆႈတေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉတူဝ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ မွၵ်ႇလၢတ်ႈဢုပ်ႇဢူဝ်းမႃးလႆႈၵူႈလွင်ႈလွင်ႈၶႃႈၼေႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆႉၶႃႈ။ ၵမ်းၼႆႉ ႁဝ်းၶႃႈ ၶိုၼ်းသိုပ်ႇၵႂႃႇတူၺ်း ၶၢဝ်ႇငၢဝ်းလွင်ႈ သင်ၶၸဝ်ႈလႄႈ ၵူၼ်းမိူင်းၶဝ် ၽွမ်ႉႁူမ်ႈလႆႈၸႂ်ၵၼ် ၶွတ်ႇၽွတ်ႈၶိုၼ်ႈမႃး ၵေႃႇႁူမ်ႈသၢင်ႈလွင်ႈငမ်းယဵၼ် သင်ၶလႄႈ ၵူၼ်းမိူင်းတႆးၶႃႈ။ ဢွၵ်ႇပိုၼ်ၽၢဝ်ႇမၵ်းမၼ်ႈ ပဵၼ်တၢင်းၵၢၼ်ၵႂႃႇ ပုၼ်ႈတႃႇၵႄႈလိတ်ႈ ပၼ်ႁႃလွင်ႈသိုၵ်းတႆးၼင်ႇၵၼ် ပိုတ်းယိုဝ်းၵၼ်ၸိူဝ်းၼႆႉၼႆၶႃႈဢေႃႈ။ ယိူင်းဢၢၼ်းတႃႇဢုပ်ႇဢူဝ်းၵႄႈလိတ်ႈပၼ်ႁႃလွင်ႈသိုၵ်းတႆးသွင်ၸုမ်းၶႃႈၼေႃႈ ဢၼ်ပဵၼ်ပႃႇတီႇမႂ်ႇသုင်ၸိုင်ႈတႆး SSPP/SSA လႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ပိုတ်ႇပၢင်တိုၵ်းၸူးၵၼ် တီႈၼႂ်းမိူင်းတႆးၼႆၶႃႈ။ တႃႇတေၸွႆႈထႅမ်လွင်ႈတၢင်းယၢပ်ႇၽိုတ်ႇ ပေႃႈမႄႈၵူၼ်းမိူင်း ၸိူဝ်းထူပ်းၺႃးၽေးပၢင်တိုၵ်းၼႂ်းမိူင်းတႆး တႃႇသၢၼ်ၶတ်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ ႁႂ်ႈမီးတြႃးၽဵင်ႇပဵင်း ဢိၵ်ႇပႃးတင်းတႃႇၵမ်ႉယၼ်ပၼ်လွင်ႈၽွမ်ႉႁူမ်ႈၵူႈၸၢဝ်းၶိူဝ်း တီႈၼႂ်းမိူင်းတႆးၼႆသေယဝ်ႉၵေႃႈ သင်ၶၸဝ်ႈလႄႈ ၵူၼ်းမိူင်းတႆးၶႃႈၼေႃႈ လၢႆလၢႆၸႄႈဝဵင်းၶႃႈ ၸင်ႇၽွမ်ႉလႆႈၸႂ်ၵၼ် ၵေႃႇတင်ႈၶိုၼ်ႈမႃးမုၵ်ႉၸုမ်း ဢၼ်မီးၸိုဝ်ႈဝႃႈ ၵေႃႇႁူမ်ႈသၢင်ႈလွင်ႈငမ်းယဵၼ် သင်ၶလႄႈ ၵူၼ်းမိူင်းတႆးၼႆၶႃႈဢေႃႈ။ လႆႈၵေႃႇတင်ႈမုၵ်ႉၸုမ်းဢၼ်ၼႆႉမႃးၶႃႈ။ ၵၢၼ်တူင်ႉၼိုင်ၵေႃႇႁူမ်ႈသၢင်ႈတႄႉၵေႃႈ မီးမႃးလၢႆလိူၼ်ယဝ်ႉဝႃႈၼႆၶႃႈဢေႃႈ။ ထိုင်မႃးမိူဝ်ႈၼႂ်းဝၼ်းထီႉ 16 လိူၼ်ဢွၵ်ႇထူဝ်ႇပႃႇ လိူၼ်ၼႆႉၶႃႈၼေႃႈ ၼႂ်းဝၼ်းလိူၼ် 11 မႂ်ႇ 11 ၶမ်ႈၼႆႉၶႃႈ သင်ၶၸဝ်ႈလႄႈ ၵူၼ်းမိူင်းတင်းလၢႆၶႃႈၼေႃႈ ႁူမ်ႈပႃးထႅင်ႈ ၵူၼ်းမိူင်းဢၼ်ယူႇတၢင်းၼွၵ်ႈမိူင်းၵဝ်ႈမိူင်း ၼႂ်းမိူင်း 35 ၸႄႈဝဵင်းၶႃႈ ႁူမ်ႈႁူဝ်ၵူၼ်း 124 ၵေႃႉ လႆႈၸတ်းႁဵတ်းပၢင်ၵုမ်ၽွမ်ႉႁူမ်ႈလႆႈၸႂ်ၵၼ် ၶွတ်ႇၽွတ်ႈၵေႃႇတင်ႈ ၵေႃႇႁူမ်ႈသၢင်ႈလွင်ႈငမ်းယဵၼ် သင်ၶလႄႈ ၵူၼ်းမိူင်းတႆး ပဵၼ်တၢင်းၵၢၼ်သေ လႆႈပိုၼ်ၽၢဝ်ႇၵႂႃႇ လႆႈပိုၼ်ၽၢဝ်ႇပဵၼ်တၢင်းၵၢၼ်ၵႂႃႇ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 10 ၼႆႉၶႃႈဢေႃႈ။ ၼႂ်းပၢင်ၵုမ်ၼၼ်ႉၶႃႈ လႆႈမၵ်းမၼ်ႈၵႂႃႇ ၸိုဝ်ႈၸုမ်းၶႃႈၼေႃႈ ၸိုဝ်ႈၵေႃႇႁူမ်ႈသၢင်ႈၶႃႈ ၶေႃႈယိူင်းဢၢၼ်း မီးၸိူင်ႉႁိုဝ် ႁူမ်ႈပႃးထႅင်ႈ မူႇပိူင်မုၵ်ႉၸုမ်းမီးၸိူင်ႉႁိုဝ် ယုင်ႈၵၢၼ်ၵေႃႇႁူမ်ႈသၢင်ႈမီးၸိူင်ႉႁိုဝ် မိူၼ်ႁူမ်ႈပႃးတင်း ပိူင်ၶွတ်ႇၽွတ်ႈၸုမ်းပွင်ၵၢၼ် ပၵ်းပိူင်ၽူႈၶဝ်ႈၸုမ်း ပိူင်လိူၵ်ႈၸုမ်းၵေႃႇမတီႇဢွၼ်ႁူဝ်ၶႃႈ ဢႃႇယုၸုမ်းပွင်ၵၢၼ် လႄႈ မိၵ်ႈမၢႆလူဝ်ႇၵူဝ်ႇ ၸဵမ်ၸိူဝ်းၼႆႉ လႆႈမၵ်းမၼ်ႈၵႂႃႇ တီႈၼႂ်းပၢင်ၵုမ်ၼၼ်ႉ ၵမ်းလဵဝ်သေၵေႃႈ ပိုၼ်ၽၢဝ်ႇၵႂႃႇ ၼႂ်းဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇၼႆႉၶႃႈ။ မူႇပိူင်ၵေႃႇႁူမ်ႈသၢင်ႈလွင်ႈငမ်းယဵၼ် သင်ၶလႄႈ ၵူၼ်းမိူင်းတႆးၶႃႈၼေႃႈ တေမီးဝႆႉယူႇ ႁူၵ်းၶေႃႈၶႃႈ။ ၶေႃႈယိူင်းဢၢၼ်းတႄႉ မိူၼ်ၸိူင်ႉၼင်ႇလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ။ ၶေႃႈထီႉ 1 ၶႃႈ တေဢဝ်ၶေႃႈသဵင်ၵၢင်ၸႂ်ၵူၼ်းမိူင်းလႄႈ သင်ၶၸဝ်ႈပဵၼ်ယႂ်ႇသေ ႁဵတ်းသၢင်ႈၵႂႃႇၼႆၶႃႈဢေႃႈ။ ၶေႃႈထီႉ 2 ၶႃႈ တေၶတ်းၸႂ်ၸွႆႈၵႄႈလိတ်ႈပၼ်ႁႃပၢင်တိုၵ်းတႆးသွင်ၸုမ်းလႄႈ လွင်ႈတုမ်ႉတိူဝ်ႉပေႃႈမႄႈၵူၼ်းမိူင်းၼၼ်ႉၵႂႃႇၶႃႈဢေႃႈ။ ၶေႃႈထီႉသၢမ်ၶႃႈ တေၸုၵ်းမၼ်ႈၼိူဝ်လွင်ႈတြႃးၽဵင်ႇပဵင်းသေ ဢုပ်ႇဢူဝ်းၵႄႈလိတ်ႈၵႂႃႇၼႆၶႃႈဢေႃႈ။ ၶေႃႈထီႉသီႇၶႃႈ ပေႃးမီးၵူၼ်းပၢႆႈၽေးသိုၵ်းမႃးၼႆၸိုင် တေဢမ်ႇၸႅၵ်ႇၽႄၸိူဝ်ႉၶိူဝ်းသေ တေၸွႆႈထႅမ်ၵႂႃႇ ဝႃႈၼႆၶႃႈ။ ၶေႃႈထီႉႁႃႈ တႃႇလွင်ႈငမ်းယဵၼ်လႄႈ လွင်ႈၽွမ်ႉႁူမ်ႈၼႂ်းမိူင်းတႆး တေမီးမႃးၼၼ်ႉ တေၵပ်းသိုပ်ႇၵွင်ႉသၢၼ်ၸူး တင်းတၢင်ႇမူႇတၢင်ႇၸုမ်းသေ ႁဵတ်းသၢင်ႈၵႂႃႇၼႆၶႃႈဢေႃႈ။ ၶေႃႈထီႉႁူၵ်း ၶေႃႈၵမ်းလိုၼ်းသုတ်း မူႇပိူင်ၶႃႈၼေႃႈ တႃႇသၢၼ်ၶတ်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉ တေၸုၵ်းယၢၼ်ၼိူဝ်ၶေႃႈပိုၼ်ၽၢဝ်ႇသုၼ်ႇလႆႈသုၼ်ႇပဵၼ် မုၵ်ႉၸုမ်းၸၢတ်ႈၸိုင်ႈလုမ်ႈၾႃႉ UN သေယဝ်ႉၵေႃႈ ႁဵတ်းသၢင်ႈၵႂႃႇၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶေႃႈပိုၼ်ၽၢဝ်ႇ ၸုမ်းၵေႃႇႁူမ်ႈသၢင်ႈလွင်ႈငမ်းယဵၼ်သင်ႇၶႃႇလႄႈၵူၼ်းမိူင်းတႆး ဢၼ်ၶွတ်ႇၽွတ်ႈၶိုၼ်ႈမႃး ပုၼ်ႈတႃႇၵႄႈလိတ်ႈပၼ်ႁႃ လွင်ႈသိုၵ်းတႆးသွင်ၸုမ်း ပိုတ်ႇပၢင်တိုၵ်းၸူးၵၼ် တီႈၼႂ်းမိူင်းတႆး ယဝ်ႉၵေႃႈ တႃႇတေၸွႆႈထႅမ် တၢင်းယၢပ်ႇၽိုတ်ႇ ပေႃႈမႄႈၵူၼ်းမိူင်း ၸိူဝ်းထူပ်းၺႃးၽေးပၢင်တိုၵ်း တီႈၼႂ်းမိူင်းတႆးၸိူဝ်းၼႆႉလႄႈ တႃႇသၢၼ်ၶတ်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၸွမ်းၼႆၶႃႈၼေႃႈ ပႄႉၵေႃႈ ႁႂ်ႈၸူဝ်ႈၸၢင်ႈၽေႃႇၼမ်ႉၼႄတူဝ် ႁဵတ်းသၢင်ႈၵႂႃႇလႆႈၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ယင်းမီးပီႈၼွင်ႉၶႃႈ ယူႇလၢႆတီႈလၢႆတၢင်းၼႆၶႃႈၼေႃႈ။ ၸဝ်ႈႁဝ်းၶႃႈ သုၶမ်းလႃႈသဵဝ်ႈၵေႃႈ တွင်ႈတၵ်ႉမွၵ်ႇလၢတ်ႈမႃးယူႇမိူၼ်ၵၼ်ၼႆၶႃႈ။ ယူႇတၢင်းလႃႈသဵဝ်ႈသေ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈဢေႃႈ။ ပႄႉၵေႃႈ ပီႈၼွင်ႉၶႃႈ ဢၼ်ယူႇတၢင်းၵုင်းထဵပ်ႈ ပႄႉၵေႃႈ ၵႃလိ ၸိူဝ်းၼႆႉၵေႃႈမီးၼႆၶႃႈ။ ပႄႉၵေႃႈ မိူင်းသူႈၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်းတၢင်းတွၼ်ႈမိူင်းၶျၢင်းၼႆႉ ဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ယူႇတီႈၸုမ်းၶျၢင်းၶႃႈဢေႃႈ။ ပိုၼ်ၽၢဝ်ႇၵႂႃႇဝႃႈ ၶဝ်ႈတၢင်း 2 လိူၼ်ၼႆႉၵူၺ်းၼႆၶႃႈ ၵျွင်းၶရိတ်ႉသျၢၼ်ႇၼႆႉ လႆႈလူႉၵွႆ ဢမ်ႇယွမ်း 200 လင်ၼႆၶႃႈဢေႃႈ။ ယူႇတီႈၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၸၢဝ်းၶိူဝ်းၶျၢင်းၶႃႈ CHRO ၼႆၶႃႈဢေႃႈ လႆႈဢွၵ်ႇလိၵ်ႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းထီႉ 15 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆႉဝႃႈ မိူဝ်ႈလိူၼ်ထူၼ်ႈ 8 လႄႈ လိူၼ်ထူၼ်ႈ 9 ပူၼ်ႉမႃးၼႆႉၼႆၶႃႈဢေႃႈ ၶွင်ႇသီႇသိုၵ်းမၢၼ်ႈ လႆႈတီႉၺွပ်းၵူၼ်းမိူင်း ဢၼ်ပဵၼ်ပိုၼ်ႉတီႈၸၢဝ်းၶိူဝ်းၶျၢင်းယူႇ သၢဝ်းၼမ် မိူၼ်ၼင်ႇ ၼႂ်းၸႄႈမိူင်းၶျၢင်း တိူင်းၸႄႈၵႅင်း တိူင်းပႃႇၵိူဝ်ၼႆႉ ဢမ်ႇယွမ်း 100 ၵေႃႉၼႆၶႃႈ။ ႁိူၼ်းၵူၼ်းမိူင်းလႄႈ ၵျွင်းသႃႇသၼႃႇ တီႈၵိူဝ်းယမ်ၸိူဝ်းၼႆႉၵေႃႈ လႆႈလူႉၵွႆ ဢမ်ႇယွမ်း 200 လင်ၼႆၶႃႈ။ ၵူၼ်းမိူင်းမွၵ်ႈ 8000 ပၢႆၼႆႉၵေႃႈ လႆႈပၢႆႈၽေးဝႆႉယူႇၼႆၶႃႈဢေႃႈ။ သလၢႆးသဢူၵ်ႇလဵၼ်းၶႃႈ ၽူႈမီးပုၼ်ႈၽွၼ်း ၼႂ်းၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈၼေႃႈ ၸၢဝ်းၶိူဝ်းၶျၢင်းၶႃႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၼင်ႇႁိုဝ်ၵူႈမိူင်းမိူင်း ပေႃးတေႁပ်ႉႁူႉငဝ်းလၢႆးလွင်ႈဢၼ်ၸၢဝ်းၶိူဝ်းၶျၢင်း ၸိူဝ်းယူႇတီႈၼႂ်းဝဵင်းႁႃးၶႃး ၽလၢၼ်း ထၼ်တလၢၼ်ႇ မိၼ်းတတ်ႉ လႄႈ မတူႇပီႇ ဢၼ်မီးၼႂ်းၸႄႈမိူင်းၶျၢင်းၼႆၶႃႈၼေႃႈ ႁူမ်ႈပႃးၸွမ်းလႅၼ်လိၼ် ၼႂ်းတိူင်းပႃႇၵိူဝ် ၸႄႈၵႅင်းၸိူဝ်းၼႆႉၼႆၶႃႈ။ လွင်ႈဢၼ်ဝႃႈ ၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈၸိူဝ်းၼႆႉ ထုၵ်ႇပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၸိူင်ႉႁိုဝ်ၼႆၼၼ်ႉ ယူႇတီႈၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၶဝ်သေ ၸင်ႇလႆႈၵဵပ်းသဵၼ်ႈသၢႆမၢႆႁူဝ်ယွႆႈမၼ်းဝႆႉယူႇ ဝႃႈထုၵ်ႇပူၼ်ႉပႅၼ်ၸိူင်ႉႁိုဝ်ၼႆ လၢႆလၢႆၼႆ ၸိူဝ်းၼႆႉၼႆၶႃႈ။ ယၢမ်းလဵဝ်ၶႃႈ ၵူၼ်းမိူင်းၵေႃႈ မီးလွင်ႈမႆႈၸႂ်ႁႅင်းၼႃႇၼႆၶႃႈဢေႃႈ။ ယွၼ်ႉဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ သူင်ႇဢဵၼ်ႁႅင်းသိုၵ်း ၶဝ်ႈၼႂ်းမိူင်းၶျၢင်းတင်းၼမ်ၼႆၶႃႈ။ ပႄႉၵေႃႈ ၽွင်းမိူဝ်ႈတတ်းၶၢတ်ႇၵၢၼ်ၵပ်းသိုပ်ႇ လႅင်းၾူင်း လႅင်းဢိၼ်ႇထႃႇၼႅတ်ႉ ၸိူဝ်းၼႆႉၼႆၵေႃႈ သိုၵ်းမၢၼ်ႈၵေႃႈ ယင်းၸႂ်ႉပႃးမၢၵ်ႇလူင်သေၵေႃႈ တေပိုတ်ႇပၢင်တိုၵ်းပိုတ်းယိုဝ်းယူႇၼႆၶႃႈဢေႃႈ။ ယွၼ်ႉၼႆ ယွၼ်ႉပိူဝ်ႈၸိူင်ႉၼႆၶႃႈ ယူႇတီႈၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း ၸၢဝ်းၶိူဝ်းၶျၢင်းၵေႃႈ ၶႂ်ႈတုၵ်းယွၼ်းထိုင် ၵူႈမိူင်းမိူင်းၼႆၶႃႈ ႁႂ်ႈပႂ်ႉတူၺ်းငဝ်းလၢႆးၸိူဝ်းၼႆႉ ၶိုတ်းၶိုတ်းၸမ်ၸမ်ၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ဢၼ်ဢွၵ်ႇၵႂႃႇ ၼႂ်းဝၼ်းထီႉ 15 ၼၼ်ႉၶႃႈ ယင်းလၢတ်ႈပႃးထႅင်ႈဝႃႈ ဝၢႆးတပ်ႉသိုၵ်းမၢၼ်ႈ ယိုတ်းဢမ်းၼၢတ်ႈၵႂႃႇ ၼႂ်းဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီ 2021 ၼၼ်ႉယဝ်ႉၼႆၶႃႈ ၵူၼ်းမိူင်းၼႂ်းၸႄႈမိူင်းၶျၢင်း လႆႈလုၵ်ႉႁိုၼ်ႈၼႄၵၢင်ၸႂ် ယိပ်းၵွင်ႈၵၢင်ႇသေ သၢၼ်ၶတ်းတပ်ႉသိုၵ်းမၢၼ်ႈလႄႈ ၽၢႆႇတပ်ႉသိုၵ်းမၢၼ်ႈ မီးလွင်ႈၸႂ်ႉဢဵၼ်ႁႅင်းၵူၼ်းလႄႈ ၶိူင်ႈၵွင်ႈၵၢင်ႇတင်းၼမ်ၼႆၶႃႈ တိုၵ်းတေႃးပိုတ်းယိုဝ်းၵူၼ်းမိူင်းၼႂ်းပိုၼ်ႉတီႈလႄႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼႆႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈတၢင်းၼႂ်းမိူင်းၶျၢင်းၵေႃႈ တေမီးၸုမ်း CNF လႄႈၵေႃႈ PDF CDF ၼႆၶႃႈၼေႃႈ။ ဢေႃႈၶႃႈ။ ၸိူဝ်းၼႆႉ ႁႂ်ႈၵေႃႈလႆႈတိုၵ်းတေႃးၵၼ်တင်းၶွင်ႇသီႇသိုၵ်းမၢၼ်ႈယူႇ လၢႆလိူၼ်ထတ်းၵၼ်မႃးယဝ်ႉၼႆၶႃႈ။ မိူၼ်ၸိူင်ႉၼင်ႇ ၼႂ်းလိူၼ်ထူၼ်ႈ 8 လႄႈ လိူၼ်ထူၼ်ႈ 9 ၼႆၶႃႈ ဢၼ်ၼႆႉၵေႃႈ မၢၵ်ႇလူင်သိုၵ်းမၢၼ်ႈၼႆၶႃႈ ဢဝ်လႆႈတူၵ်းသႂ်ႇၵျွင်းၶရိတ်ႉသျၢၼ်ႇၸဵတ်းလင်ၼႆၶႃႈ ႁူမ်ႈပႃးႁိူၼ်းၵူၼ်းမိူင်း 19 လင်ၶႃႈ ႁဵတ်းႁႂ်ႈၾႆးမႆႈလူႉၵွႆၵႂႃႇၼႆၶႃႈဢေႃႈ။ ၼႂ်းၶၢဝ်းတၢင်း 2 လိူၼ်ၼႆႉၼႆၶႃႈၼေႃႈ ၵူၼ်းမိူင်းဢၼ်ထုၵ်ႇဢဝ်တၢႆၼႆၶႃႈ ဢၼ်ထုၵ်ႇၶွင်ႇသီႇသိုၵ်းမၢၼ်ႈဢဝ်တၢႆ ၼႂ်းၸႄႈမိူင်းၶျၢင်းၼႆႉၵေႃႈ မီးယူႇ 17 ၵေႃႉၼႆၶႃႈ။ ၼႂ်းတိူင်းၸႄႈၵႅင်းၵေႃႈ မီးႁူၵ်းၵေႃႉ၊ ၼႂ်းတိူင်းပၢၵ်ႇၵိူဝ်ၵေႃႈ မီးယူႇ 12 ၵေႃႉၼႆၶႃႈဢေႃႈ။ ယွၼ်ႉပၢင်တိုၵ်းဢၼ်ပဵၼ်ယူႇတီႈၼႂ်းၸႄႈမိူင်းၶျၢင်းၼႆၶႃႈ ၵူၼ်းဝၢၼ်ႈ 43 ဝၢၼ်ႈ ဢၼ်မီးၼႂ်းၸႄႈမိူင်းၶျၢင်း ဢမ်ႇယွမ်းမွၵ်ႈ 8000 ၼႆႉၵေႃႈ လႆႈပၢႆႈႁႃဢွင်ႈတီႈလွတ်ႈၽေးသေ ယူႇၸွမ်းထိူၼ်ႇၸွမ်းၶိူဝ်းၸွမ်းလွႆၸိူဝ်းၼႆႉဝႆႉၼႆၶႃႈ။ ၵူၼ်းမိူင်းၶျၢင်း ၵမ်ႈပႃႈၼမ်ၼႆၶႃႈၼေႃႈ မၢင်ၸိူဝ်းၵေႃႈ ဢၼ်ပၢႆႈႁွတ်ႈၵႂႃႇယူႇဝႆႉတီႈၼႂ်းမိူင်းဢိၼ်းတီးယႃး ၼႂ်းၸႄႈမိူင်းမီႇၸူဝ်ႇရမ်ႇၵေႃႈ မီးယူႇမွၵ်ႈ 60000 ၼႆၼႆၶႃႈဢေႃႈ။ ဝၢႆးသေသိုၵ်းမၢၼ်ႈယိုတ်းဢမ်းၼၢတ်ႈယဝ်ႉၼႆၶႃႈၼေႃႈ။ ၸုမ်းသုၼ်ႇလႆႈသုၼ်ႇပဵၼ် ၸၢဝ်းၶိူဝ်းၶျၢင်းၶႃႈ ယင်းလၢတ်ႈပႃးထႅင်ႈဝႃႈ တႄႇဢဝ် လိူၼ်ထူၼ်ႈ 2 ၾႅပ်ႉဝႃႇရီႇ ပီ 2021 ၼၼ်ႉမႃးၼႆႉၶႃႈ တပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈယဝ်ႉၼႆႉၶႃႈ ၸၢဝ်းၶိူဝ်းၶျၢင်းဢၼ်ထုၵ်ႇတီႉၺွပ်းဝႆႉၼႆႉ တင်းမူတ်းၼႆႉ တေမီးယူႇ 612 ၵေႃႉၼႆႉၶႃႈ။ မိူၼ်ၸိူင်ႉၼင်ႇ ၼႂ်းလိူၼ်ထူၼ်ႈ 8 လႄႈ လိူၼ်ထူၼ်ႈ 9 ၶၢဝ်းတၢင်း 2 လိူၼ်ၼႆႉၵူၺ်းၵေႃႈ ဢၼ်ထုၵ်ႇတီႉၺွပ်းထႅင်ႈၼႆႉ မီးယူႇထႅင်ႈ 70 ၵေႃႉၼႆႉၼႆႉၶႃႈဢေႃႈ။ မိူဝ်ႈၼႂ်းႁူဝ်လိူၼ်ထူၼ်ႈ 10 ၼႂ်းလိူၼ်ၼႆႉၶႃႈ ဢွၵ်ႇထူဝ်ႇပႃႇၼႆႉၼႆႉၶႃႈၼေႃႈ ဢၼ်ၼႆႉၵေႃႈ တပ်ႉသိုၵ်းမၢၼ်ႈၶႃႈ မီးလွင်ႈသူင်ႇဢဵၼ်ႁႅင်းလႄႈ ဢဵၼ်ႁႅင်းသိုၵ်းၼႆႉၶႃႈၼေႃႈ တင်းၼမ်ၶႃႈ ပေႃးယဝ်ႉၵေႃႈ ၶိူင်ႈယိပ်းၵွင်ႈၵၢင်ႇၸိူဝ်းၼႆႉၼႆႉၶႃႈ ၶဝ်ႈထိုင်ၼႂ်းၸႄႈမိူင်းၶျၢင်းဝႆႉယူႇၼႆႉၶႃႈ။ သဵၼ်ႈသၢႆၵၢၼ်ၵပ်းသိုပ်ႇၵပ်းသၢၼ် မိူၼ်ၸိူင်ႉၼင်ႇ ဢိၼ်ႇထႃႇၼႅတ်ႉၸိူဝ်းၼႆႉၵေႃႈ ထုၵ်ႇတတ်းၶၢတ်ႇဝႆႉၼႆႉၶႃႈ။ ပၢင်တိုၵ်းၵေႃႈ တေၸၢင်ႈႁၢဝ်ႈႁႅင်းထႅင်ႈၼႆႉၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ ယင်းလၢမ်းၶၢတ်ႈလၢတ်ႈၸိူင်ႉၼႆထႅင်ႈၼႆႉၶႃႈ။ မိူၼ်ၸိူင်ႉၼင်ႇ ၽၢႆႇၽူႈတႅၼ်းသၽႃးၵူၼ်းမိူင်းၶႃႈ ဢၼ်ၼႆႉၵေႃႈ လၢတ်ႈဝႃႈ ၽွင်းပဵၼ်ပၢင်တိုၵ်းၵၼ်ယူႇၼႆႉၼႆႉၶႃႈ ၶႂ်ႈတုၵ်းယွၼ်းဝႃႈ ယႃႇႁႂ်ႈသိုၵ်းမၢၼ်ႈၼႆႉၼႆႉၶႃႈ ၽႅၵ်ႇယႃႉပိုတ်းယိုဝ်းသႂ်ႇႁိူၼ်းယေးၵူၼ်းမိူင်းလႄႈ ၵျွင်းၶရိတ်ႉသျၢၼ်ႇ ၵျွင်းတီႈၵိူဝ်းယမ် သႃႇသၼႃႇၸိူဝ်းၼႆႉၼႆႉၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၶႃႈ ၵေႃႈလၢတ်ႈယူႇမိူၼ်ၵၼ်ၶႃႈဢေႃႈ။ ၼႂ်းဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇ ၼႂ်းလိူၼ်ၼႆႉၼႆႉၶႃႈၼေႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈၶႃႈ ပႃးတင်းၵႃးၵၢပ်ႇလဵၵ်း သွင်လမ်းၼႆႉၶႃႈၼေႃႈ ပႅဝ်ႈၵေႃႈ ၵႃးသိုၵ်းတၢင်ႇၶိူင်ႈၵွင်ႈၵၢင်ႇလႄႈ ၵူၼ်းသိုၵ်းမွၵ်ႈ 20 လမ်းၼႆႉၼႆႉၶႃႈ လုၵ်ႉတၢင်းဝဵင်းၵလေး တိူင်းၸႄႈၵႅင်းသေၵေႃႈ မႃးတၢင်းၸႄႈမိူင်းၶျၢင်းၼႆႉၶႃႈ။ မိူဝ်ႈၽွင်းၶဝ်ႈမႃးၼၼ်ႉၵေႃႈ မီးလွင်ႈၸုတ်ႇၽဝ်ႁိူၼ်းၵူၼ်းဝၢၼ်ႈ ဢၼ်မီးၸွမ်းၽင်ႇၶၢင်ႈတၢင်းၸိူဝ်းၼႆႉ ပႃးထႅင်ႈၵွၼ်ႇၼႆႉၶႃႈဢေႃႈ။ ယွၼ်ႉတပ်ႉသိုၵ်းမၢၼ်ႈၶႃႈ ထႅမ်ဢဵၼ်ႁႅင်းသိုၵ်း ပိုတ်ႇၼႃႈသိုၵ်း ၶဝ်ႈၼႂ်းၸႄႈမိူင်းၶျၢင်းယူႇတိၵ်းတိၵ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈပၢႆႈပဵၼ်ဝၢၼ်ႈပဵၼ်ဝၢၼ်ႈၼႆႉၶႃႈ။ ပႅဝ်ႈၵေႃႈ ၵႂႃႇႁႃဢွင်ႈတီႈလွတ်ႈၽေးၼႆႉၶႃႈၼေႃႈ။ ၼွၵ်ႈလိူဝ်ၼၼ်ႉၵေႃႈ ၵူၼ်းမိူင်းပိုၼ်ႉတီႈ ယင်းမႆႈၸႂ်ပႃးထႅင်ႈဝႃႈ ၽွင်းပဵၼ်ပၢင်တိုၵ်းယူႇၼႆႉၼႆႉၶႃႈ ၵူဝ်မီးလွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းထႅင်ႈတင်းၼမ်ၼႆႉၶႃႈ။ ၵူၼ်းမိူင်းၵေႃႈ ၵူဝ်ထုၵ်ႇၺႃးဢဝ်တၢႆ ဢမ်ႇႁူႉလွင်ႈႁူႉတၢင်းၼႆႉၶႃႈ ၼႆၸိူဝ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ဢၼ်ပဵၼ်ယူႇတီႈတၢင်းမိူင်းၶျၢင်းၼႆႉၶႃႈ။ ဢေႃႈၶႃႈ။ ၵမ်းၼႆႉႁဝ်းၶႃႈ ၶိုၼ်းသိုပ်ႇၵႂႃႇတူၺ်းၶၢဝ်ႇငၢဝ်းလွင်ႈ ၸၢတ်ႈၸိုင်ႈလုမ်ႈၾႃႉ ႁၢင်ႈႁႅၼ်းတႃႇတေၸွႆႈထႅမ် ၵူၼ်းပၢႆႈၽေး တီႈၼႂ်းမိူင်းႁူမ်ႈတုမ်ၸွမ်းၵၼ်ၼႆႉၶႃႈၼေႃႈ။ ယူႇတီႈၸုမ်းၶူင်းၵၢၼ်ၶဝ်ႈၼမ်ႉတၢင်းၵိၼ် ၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ WFP ၶႃႈ ၼႅတ်ႈႁၢင်ႈႁႅၼ်းတႃႇတေၶဝ်ႈၸွႆႈထႅမ် ပုၼ်ႈတႃႇပီႈၼွင်ႉပၢႆႈၽေး တီႈၼႂ်းမိူင်းႁူမ်ႈတုမ် ဢၼ်လႆႈပၢႆႈၽေးယူႇတၢင်းမိူင်းၶျၢင်းၶႃႈၼေႃႈ မိူင်းယၢင်းလႅင် တိူင်းၸႄႈၵႅင်း လႄႈ တၢင်းမိူင်းတႆးပွတ်းၸၢၼ်းၼႆႉၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၵူၼ်းပၢႆႈၽေးၸိူဝ်းၼႆႉၶႃႈၼေႃႈ လႆႈပႅတ်ႈႁိူၼ်းပႅတ်ႈယေးသေၵေႃႈ ပၢႆႈၽေး ယွၼ်ႉပိူဝ်ႈပၼ်ႁႃ ပၢင်တိုၵ်းသိုၵ်းသိူဝ် ၸုမ်းယိပ်းၵွင်ႈၵၢင်ႇၼႂ်းမိူင်းၼႆႉၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈၼေႃႈ ၼႂ်းဝၼ်းထီႉ 16 လိူၼ်ထူၼ်ႈ 10 ၼႂ်းဝၼ်းလိူၼ် 11 မႂ်ႇ 11 ၶမ်ႈပူၼ်ႉမႃးၼႆႉၶႃႈ ယူႇတီႈၸၢတ်ႈၸိုင်ႈလုမ်ႈၾႃႉ UN ဢၼ်ၵဵဝ်ႇၸွမ်းမိူင်းႁူမ်ႈတုမ် လႆႈပိုၼ်ၽၢဝ်ႇၵႂႃႇဝႃႈ တေလုၵ်ႉတီႈၸုမ်းၶူင်းၵၢၼ်ၶဝ်ႈၼမ်ႉတၢင်းၵိၼ်လုမ်ႈၾႃႉ WFP သေ ႁၢင်ႈႁႅၼ်းတႃႇၶဝ်ႈၸွႆႈထႅမ်ၵူၼ်းပၢႆႈၽေး ဢၼ်ယူႇၸွမ်းပိုၼ်ႉတီႈမီးပၼ်ႁႃၵၢၼ်သိုၵ်း မီးပၢင်တိုၵ်းတီႈၼႂ်းမိူင်းႁူမ်ႈတုမ် တႃႇႁူဝ်ၼပ်ႉ 350,000 ၵေႃႉၼႆၶႃႈ။ ဢၼ်တေၸွႆႈထႅမ်ၼႆႉ တေၸွႆႈထႅမ်ၵူႈလိူၼ် တႃႇႁူဝ်ၼပ်ႉ 350,000 ၵေႃႉ ဝႃႈၼႆၶႃႈ။ ၼွၵ်ႈလိူဝ်ၸွႆႈထႅမ်ၵူၼ်းပၢႆႈၽေးယဝ်ႉၶႃႈၼေႃႈ ယူႇတီႈၸၢတ်ႈၸိုင်ႈလုမ်ႈၾႃႉ ဢၼ်ၶတ်းၸႂ်ၸွႆႈထႅမ်ပၼ်ၵူၼ်းဢၼ်ယူႇၼႂ်းဝဵင်းလူင် ဢၼ်တုမ်ႉတိူဝ်ႉယွၼ်ႉပိူဝ်ႈပၼ်ႁႃၵၢၼ်သိုၵ်းၵၢၼ်မိူင်းဝႆႉယူႇၼႆၶႃႈ။ ယူႇတီႈၸုမ်းၶူင်းၵၢၼ်ၶဝ်ႈၼမ်ႉတၢင်းၵိၼ်လုမ်ႈၾႃႉ WFP တႄႉၵေႃႈ ပိုၼ်ၽၢဝ်ႇဝႆႉဝႃႈ လႆႈႁပ်ႉလွင်ႈၸွႆႈထႅမ်တီႈမိူင်းၸပၢၼ်ႇ မိူင်းၵူဝ်းရီးယႃးၸၢၼ်း လႄႈ ထႅင်ႈလၢႆလၢႆၸိုင်ႈမိူင်းသေယဝ်ႉ ၶိုၼ်းသိုပ်ႇဢဝ်ငိုၼ်းၸွႆႈထႅမ်ၸိူဝ်းၼၼ်ႉ ၸွႆႈပၼ်တီႈၵူၼ်းမိူင်းႁူမ်ႈတုမ် တီႈဝဵင်းလူင်တႃႈၵုင်ႈ တီႈတၢင်းတိူင်းမၼ်းတလေး။ တီႈတိူင်းမၼ်းတလေးၼႆႉ တေပဵၼ်ပိုၼ်ႉတီႈ ဢၼ်မီးၵူၼ်းယၢပ်ႇၽိုတ်ႇၵိၼ်းၸႂ်ၶႃႈၼေႃႈ ဢၼ်မီးၵၢၼ်ငၢၼ်းတႃႇတေႁဵတ်းၸိူဝ်းၼႆႉၼႆၶႃႈ တႃႇႁူဝ်ၼပ်ႉ 1 လၢၼ်ႉၵေႃႉၼႆၶႃႈဢေႃႈ။ ဢၼ်မိူၼ်ၸိူင်ႉၼင်ႇ မိူင်းၸပၢၼ်ႇ ၵူဝ်းရီးယႃးၸၢၼ်းၶဝ် ၸွႆႈထႅမ်မႃးၸိူဝ်းၼၼ်ႉ ယူႇတီႈ WFP လႆႈဢဝ်ၵႂႃႇၸွႆႈတီႈဝဵင်းလူင်တႃႈၵုင်ႈ ယဝ်ႉၵေႃႈ တီႈတိူင်းမၼ်းတလေး ယဝ်ႉတူဝ်ႈၵႂႃႇယဝ်ႉ ဝႃႈၼႆၶႃႈ။ ၼႂ်းပီ 2021 ၼႆႉၶႃႈၼေႃႈ ယွၼ်ႉပိူဝ်ႈသိုၵ်းမၢၼ်ႈယိုတ်းဢမ်းၼၢတ်ႈ လႄႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 သေ ၵူၼ်းမိူင်းႁူမ်ႈတုမ် လႆႈႁူပ်ႉၽွၼ်းတုမ်ႉယွၼ်ႈ ႁူဝ်ၼပ်ႉၵူၼ်းမိူင်း ဢၼ်ဢမ်ႇမီးၵၢၼ်တႃႇတေႁဵတ်းၼၼ်ႉ ယိင်ႈၶႅၼ်းတိူဝ်းၼမ်ၶိုၼ်ႈမႃးၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၵႃႈၶၼ်ၵုၼ်ႇၵႃႉတၢင်းၶၢႆၸိူဝ်းၼႆႉၵေႃႈ တိူဝ်းၶိုၼ်ႈၼမ်မႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ၶၼ်ၶမ်း ၶၼ်ငိုၼ်း ႁူမ်ႈပႃးထႅင်ႈ လွင်ႈၵိၼ်ယႅမ်ႉၸိူဝ်းၼႆႉ ၶၼ်ၼမ်ႉမၼ်းၸၢၵ်ႈၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ ၵႃႈၶၼ်ၸိူဝ်းၼႆႉ တိူဝ်းၶိုၼ်ႈသုင်မႃးသေ တုမ်ႉယွၼ်ႈတေႃႇလွင်ႈယူႇသၢင်ႈၵိၼ်သဝ်းၵူၼ်းမိူင်းတင်းၼမ်။ ထႅင်ႈလွင်ႈၼိုင်ႈ ယွၼ်ႉပိူဝ်ႈၶူဝ်ႇဝိတ်ႉ 19 သေၵေႃႈ ၽၢႆႇၶႄႇၶဝ်ၵေႃႈ ပိၵ်ႉဢိုတ်းဝႆႉ တႃႇတေၵႃႉၶၢႆတေႃႇတၢင်းမိူင်းၶဝ်ၼႆႉၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈတုမ်ႉယွၼ်ႈတေႃႇၵၢၼ်ပၢႆးမၢၵ်ႈမီးမိူင်းႁူမ်ႈတုမ်တင်းၼမ်ယူႇၼႆၶႃႈ။ ဢေႃႈၶႃႈ။ ယွၼ်ႉပိူဝ်ႈ ပၼ်ႁႃၵၢၼ်သိုၵ်းၵၢၼ်မိူင်းၼႂ်းမိူင်းသေၶႃႈၼေႃႈ ႁူဝ်ၼပ်ႉၵူၼ်းပၢႆႈၽေးၵေႃႈ ယိင်ႈၶႅၼ်းတိူဝ်းၼမ်ၶိုၼ်ႈမႃးၼႆၶႃႈ။ ဝၢႆးသိုၵ်းယိုတ်းဢမ်ႇၼၢတ်ႈ ၶၢဝ်းတၢင်း 8 လိူၼ်ပၢႆၼႆႉၶႃႈၼေႃႈ ႁူဝ်ၼပ်ႉၵူၼ်းပၢႆႈၽေး ဢၼ်လႆႈပႅတ်ႈႁိူၼ်းပႅတ်ႈယေးသေၵေႃႈ ၵႂႃႇယူႇသဝ်းတၢင်ႇတီႈၼၼ်ႉၶႃႈ တေမီးယူႇ 200,000 ပၢႆၼႆၶႃႈ။ ဢၼ်ပၢႆႈယူႇသွၼ်ႈသဝ်း ၸွမ်းမိူင်းႁိမ်းႁွမ်းၼႆႉသမ်ႉ မီးယူႇ 20,000 ပၢႆယဝ်ႉၼႆၶႃႈ။ ဢေႃႈ ယူႇတီႈၸုမ်းၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ ဢၼ်ပဵၼ်ၽၢႆႇၸွႆႈထႅမ်ၵူၼ်းပၢႆႈၽေး UNHCR ၶဝ်ပိုၼ်ၽၢဝ်ႇဝႆႉၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇ မိူဝ်ႈဝႃးဝၼ်းထီႉ 18 လိူၼ်ထူၼ်ႈ 10 ၼႂ်းဝၼ်းလိူၼ် 11 မႂ်ႇ 13 ၶမ်ႈၼႆႉၵေႃႈ ၸၢတ်ႈၸိုင်ႈလုမ်ႈၾႃႉ UN ၶဝ်ၶႃႈၼေႃႈ ပိုၼ်ၽၢဝ်ႇၵႂႃႇဝႃႈ ယွၼ်ႉပိူဝ်ႈပၼ်ႁႃၵၢၼ်သိုၵ်းၼႂ်းပိုၼ်ႉတီႈလႄႈ ၵၢၼ်လူင်းၸွႆႈထႅမ်ၵူၼ်းပၢႆႈၽေး ဢၼ်ဢၢင်ႈၵႂႃႇၸွႆႈထႅမ်တီႈတၢင်းမိူင်းၶျၢင်းၼၼ်ႉၶႃႈၼေႃႈ မီးလွင်ႈၶွင်ႉၶမ်တင်းၼမ်ၼႆၶႃႈ။ ပႅၵ်ႉသမ်ႉဝႃႈ လႆႈၶဝ်ႈၸွႆႈထႅမ်ၵႂႃႇၵမ်ႈၽွင်ႈယဝ်ႉၼႆသေတႃႉၵေႃႈ ယင်းတိုၵ်ႉမီးလွင်ႈၶွင်ႉၶမ်မႃးယူႇတင်းၼမ်ၼႆၶႃႈ။ ၶဝ်ႈၵႂႃႇၸွႆႈထႅမ်လႆႈ မိူၼ်ၸိူင်ႉၼင်ႇ ဢၼ်ယူႇၸွမ်းၼႂ်းဝဵင်းၵူၺ်းၼႆၶႃႈ။ ဢၼ်ယူႇၸွမ်းၼႂ်းထိူၼ်ႇၼႂ်းၶိူဝ်းၸိူဝ်းၼႆႉ ဢမ်ႇၶဝ်ႈၸွႆႈထႅမ်လႆႈၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ တႄႇဢဝ်လိူၼ်သႅပ်ႇထႅမ်ႇပႃႇ လိူၼ်ထူၼ်ႈ 9 ၼၼ်ႉမႃးၶႃႈၼေႃႈ ၶူဝ်းၶွင်ၸွႆႈထႅမ် ၶဝ်ႈၼမ်ႉတၢင်းၵိၼ်ၵေႃႈ ဢမ်ႇသူင်ႇထိုင်တီႈၼႂ်းမိုဝ်းၵူၼ်းပၢႆႈၽေးလႆႈလႄႈ ၵူၼ်းပၢႆႈၽေး ဢၼ်မီးတၢင်းဝဵင်းမိၼ်းတတ်ႉ မိူင်းၶျၢင်းၼၼ်ႉၶႃႈ ဢွၼ်ၵၼ်ၶၢတ်ႇၶဝ်ႈၼမ်ႉတၢင်းၵိၼ်ၼႆၶႃႈ။ မၢင်ပိုၼ်ႉတီႈၼႆႉ လႆႈၵိၼ်ၶဝ်ႈတူမ်ႈ ၵမ်ႈၽွင်ႈသမ်ႉ လႆႈၵိၼ်ၶဝ်ႈၵၢပ်ႇတႅၼ်းတၢင်ၶဝ်ႈဝႆႉထႃႈၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းပၢႆႈၽေးၶႃႈၼေႃႈ ဢၼ်မီးတၢင်းမိူင်းၶျၢင်းၼႆႉ ၶၢတ်ႇထၢတ်ႈဢႃႇႁႃႇရဝႆႉယူႇတင်းၼမ်ၼႆၶႃႈဢေႃႈ။ ယူႇတီႈ UN ၵေႃႈ ဢမ်ႇၸၢင်ႈၶဝ်ႈၸွႆႈထႅမ်လႆႈတဵမ်ထူၼ်ႈၼၼ်ႉၶႃႈဢေႃႈ။ ယွၼ်ႉပိူဝ်ႈဝႃႈ လွင်ႈႁူမ်ႇလူမ်ႈ မၼ်းမီးလွင်ႈႁူမ်ႇလူမ်ႈ မၼ်းဢမ်ႇမီးလွင်ႈႁူမ်ႇလူမ်ႈ ဢေႃႈၶႃႈ တႃႇၵူၼ်းၶဝ်ႈၵႂႃႇၸွႆႈထႅမ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၵၢၼ်သိုၵ်းၼႂ်းမိူင်း တၢင်းမိူင်းၶျၢင်းၼႆႉၼႆၶႃႈဢေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃးၸိူဝ်းၼၼ်ႉၼႆၶႃႈၼေႃႈ ဢၼ်ၼႆႉၵေႃႈ ၽၢႆႇသိုၵ်းမၢၼ်ႈၶဝ်ၵေႃႈ ႁႄႉႁၢမ်ႈဢမ်ႇပၼ် ၽၢႆႇၸွႆႈထႅမ်ၶဝ်ၼႆႉ လူင်းၼႂ်းပိုၼ်ႉတီႈၼႆၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵူၼ်းဢၼ်ၸွႆႈထႅမ်ၵေႃႈ လႆႈၵႂႃႇဝၢင်းဝႆႉတီႈၼႂ်းဝဵင်း ႁႂ်ႈၵေႃႈပွၵ်ႈမိူဝ်းၶိုၼ်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ဢမ်ႇလီၸွမ်းၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ မီးပီႈၼွင်ႉၶႃႈ ယူႇလၢႆတီႈလၢႆတၢင်းသေ တူင်ႉတၵ်ႉမႃးၼႆၶႃႈဢေႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ ဢမ်ႇယိၼ်းလီၶႃႈၼႆၶႃႈ။ ၵူၺ်းၼႃႇ ၵမ်ႈၽွင်ႈၵေႃႈ ၶိုၼ်းလၢတ်ႈမႃးဝႃႈ ယိၼ်းလီယဝ်ႉၼႆၶႃႈဢေႃႈ။ ယိၼ်းၸူမ်းတီႈဢၼ်ပွင်ၶၢဝ်ႇမႃးၶႃႈၼေႃႈ။ ယၢမ်းလဵဝ်ၶႃႈ လူးၸွင်ႇပၢင်ယိၼ်းၸႅင်ႈလႅင်းလီယူႇၶႃႈႁႃႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇၸႅင်ႈလႅင်းလီၼႆၵေႃႈ ပွင်ႇမႃးလႆႈယူႇၶႃႈဢေႃႈ တႂ်ႈၶွမ်းမႅၼ်ႉႁဝ်းၶႃႈၼႆႉၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းၵႂႃႇတူၺ်းထႅင်ႈ ၼႂ်းတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၸၢတ်ႈၸိုင်ႈလုမ်ႈၾႃႉၶႃႈ။ ၼႆႉၵေႃႈ တုၵ်းယွၼ်းႁႂ်ႈပွႆႇပၼ် ဢွင်ႇသၢၼ်းသူႉၵျီႇ လႄႈ ၸွမ်ၸိုင်ႈ ဢူးဝိၼ်းမိၼ်ႉ ႁူမ်ႈပႃးထႅင်ႈ ၵူၼ်းတူၵ်းၶွၵ်ႈၵၢၼ်မိူင်းတင်းသဵင်ႈၼႆၶႃႈဢေႃႈ။ ယွၼ်ႉပိူဝ်ႈ မိူဝ်ႈဝႃးၼႆႉၵေႃႈ ၽၢႆႇတၢင်းသိုၵ်းမၢၼ်ႈၵေႃႈ မႃးပိုၼ်ၽၢဝ်ႇ လႄႈ ပွႆႇပၼ် ၵူၼ်းတူၵ်းၶွၵ်ႈၵၢၼ်မိူင်း ဢၼ်တီႉယွပ်းဝႆႉၼၼ်ႉ ၵမ်ႈၽွင်ႈၼႆၶႃႈ။ ဢေႃႈၶႃႈ။ မိူဝ်ႈဝၼ်းထီႉ 18 မိူဝ်ႈဝႃးၼႆႉၶႃႈ သတီႇဝိၼ်ႇ ၵျူးရိၵ်ႉ ၼႆၶႃႈၼေႃႈ ၽူႈၶၢၼ်ပၢၵ်ႇသုၼ်ႇတူဝ် ဢႅၼ်ႇထူဝ်ႇၼီႇဢူဝ်ႇ ၵရူႇတႃႇရၢတ်ႉၶႃႈ ၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉၶႃႈဢေႃႈ လၢတ်ႈဝႃႈ ၵဵဝ်ႇလွင်ႈၶွင်ႇသီႇသိုၵ်းမၢၼ်ႈ ပွႆႇပၼ်ၵူၼ်းတူၵ်းၶွၵ်ႈၼႆႉသေၼႆၶႃႈ ၸၢတ်ႈၸိုင်ႈလုမ်ႈၾႃႉၵေႃႈ တိုၵ်ႉတိတ်းတၢမ်း ႁႂ်ႈလႆႈႁူႉၸွမ်းၶေႃႈမုၼ်းႁူဝ်ယွႆႈမၼ်းယူႇၼႆၶႃႈ။ ယူႇတီႈၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉၵေႃႈ ယင်းတုၵ်းယွၼ်းႁႂ်ႈပွႆႇပၼ်တူဝ် ဢွင်ႇသၢၼ်းသူႉၵျီႇ လႄႈ ၸွမ်ၸိုင်ႈ ဢူးဝိၼ်းမိၼ်ႉ ႁူမ်ႈပႃးၵူၼ်းတူၵ်းၶွၵ်ႈၵၢၼ်မိူင်းတင်းသဵင်ႈၼႆၶႃႈဢေႃႈ။ ဢမ်ႇၸႂ်ႈဝႃႈပွႆႇပၼ် ဢိတ်းၼိုင်ႈၵူၺ်းၼႆၶႃႈၼေႃႈ။ ယူႇတီႈၸၢတ်ႈၸိုင်ႈလုမ်ႈၾႃႉၶႃႈ ဢၼ်ၼႆႉၵေႃႈ လႆႈတုၵ်းယွၼ်းႁႂ်ႈပွႆႇပၼ်တူဝ် ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ ပေႃးၵေႃႈ ၸွမ်ၸိုင်ႈ ဢူးဝိၼ်းမိၼ်ႉ ႁူမ်ႈပႃးထႅင်ႈၵူၼ်းတူၵ်းၶွၵ်ႈၵၢၼ်မိူင်းတင်းသဵင်ႈၼႆႉ သေဢမ်ႇၵႃးၼႆၶႃႈ ႁႂ်ႈၵိုတ်းယိုတ်းပႃး လွင်ႈႁဵတ်းႁၢႆႉၸႃႉ ၶီႇၼဵၵ်းတဵၵ်းတဵင် တေႃႇၵူၼ်းမိူင်းၸိူဝ်းၼႆႉထႅင်ႈၼႆၶႃႈဢေႃႈ။ ယူႇတီႈၶဝ်ၵေႃႈ လႆႈတုၵ်းယွၼ်းမႃးယူႇ လၢႆပွၵ်ႈလၢႆၵမ်းၼႆၶႃႈ။ ၼႂ်းဝၼ်းထီႉ 18 လိူၼ်ဢွၵ်ႇထူဝ်ႇပႃႇ ပီ 2021 ၼႆႉၶႃႈ ၶွင်ႇသီႇသိုၵ်းမၢၼ်ႈၶႃႈဢေႃႈ လႆႈပွႆႇပၼ်ၵူၼ်းတူၵ်းၶွၵ်ႈၵၢၼ်မိူင်း 1316 ၵေႃႉၶႃႈ။ ပေႃးၵေႃႈ ၵူၼ်းမိူင်းၸိူဝ်းဢၼ်ထုၵ်ႇတီႉယွပ်းဝႆႉသေ လႆႈတေႃႇသူႈၶတီႇဢမူႉတၢင်းၽိတ်းဝႆႉ 4320 ၵေႃႉၼၼ်ႉၶႃႈ။ ဢၼ်ၼၼ်ႉၵေႃႈ မွတ်ႇပႅတ်ႈ ယႃႉပႅတ်ႈၶတီႇဢမူႉၶဝ်သေ ပၼ်ၶဝ်လွတ်ႈလႅဝ်း ႁႂ်ႈၵေႃႈပွႆႇၶဝ်ဢွၵ်ႇၶွၵ်ႈမႃးယူႇၼႆၶႃႈ။ ၼႂ်းဢၼ်ထုၵ်ႇပွႆႇတူဝ်မႃးၸိူဝ်းၼႆႉၶႃႈ တေမီးပႃးၽူႈသိုဝ်ႇၶၢဝ်ႇ ၵူၼ်းႁဵတ်းၵၢၼ်မိူင်း တူင်ႉၼိုင်ၵၢၼ်မိူင်း ၸိူဝ်းဢၼ်ၼႄၵၢင်ၸႂ် ၽွင်းသိုၵ်းမၢၼ်ႈတေယိုတ်းဢမ်ႇၼၢတ်ႈၸိူဝ်းၼၼ်ႉၼႆၶႃႈၼေႃႈ။ ၸိူဝ်းၼႆႉၶႃႈ ပေႃးၵေႃႈ ယင်းတေမီးပႃးထႅင်ႈ ၸဝ်ႈပၢႆးမွၼ်း ၼႂ်းမိူင်းႁူမ်ႈတုမ်ၸိူဝ်းၼႆႉၼႆၶႃႈၼေႃႈ။ ဢၼ်တူၵ်းၶွၵ်ႈဝႆႉယူႇတီႈတႃႈၵုင်ႈ 647 ၵေႃႉၼႆၶႃႈ၊ တီႈမၼ်းတလေး 80 ၵေႃႉ၊ တီႈၽႃႇဢၢၼ်ႇ 71 ၵေႃႉ၊ တီႈၵေႃႉတွင်း 46 ၵေႃႉ၊ တႃႇယႃႇဝတီႇ 12 ၵေႃႉ၊ ပႃႇၵိူဝ် ၸဵတ်းၵေႃႉ၊ မဵၵ်ႉထီႇလႃႇ 27 ၵေႃႉ။ ၼွၵ်ႈလိူဝ်ၼၼ်ႉၵေႃႈ ထႅင်ႈတီႈတၢင်းၼႂ်းမိူင်းတႆးႁဝ်းၶႃႈ မိူၼ်ၸိူင်ႉၼင်ႇ လႃႈသဵဝ်ႈ ၵဵင်းတုင် ၸိူဝ်းၼႆႉၵေႃႈမီးၼႆၶႃႈၼေႃႈ။ ႁူမ်ႈတင်းမူတ်းၵေႃႈ တေမီးယူႇ 4000 5000 ၼႆၼႆၶႃႈဢေႃႈ။ ၸွမ်းၼင်ႇၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ၵဵပ်းသဵၼ်ႈသၢႆမၢႆ ၵူၼ်းမိူင်းၸိူဝ်းဢၼ်ထုၵ်ႇတီႉယွပ်း ယွၼ်ႉၶဝ်ႈပႃးၸွမ်းပၢင်ၼႄၵၢင်ၸႂ်ၼၼ်ႉၶႃႈ တေမီးယူႇ 9043 ၵေႃႉၶႃႈဢေႃႈ။ ၼႂ်းၼၼ်ႉၶႃႈ တႃႇ 7355 ၵေႃႉၼႆႉ ယင်းတိုၵ်ႉသိုပ်ႇထုၵ်ႇတီႉယွပ်းဝႆႉၼႆၶႃႈၼေႃႈ။ ပႅဝ်ႉၵေႃႈ တႃႇ 354 ၵေႃႉၼႆႉတႄႉၵေႃႈ လႆႈၺႃးတၢမ်ႇၶွၵ်ႈၵႂႃႇယဝ်ႉ လီငၢမ်းငၢမ်းယဝ်ႉ လီလီငၢမ်းငၢမ်းၼႆၶႃႈၼေႃႈ။ ပွင်ႇဝႃႈ ဢမ်ႇမီး ၵၢၼ်တေႃႇသူႈ ၶတီႇဢမူႉသင်ဢဝ် တိုၼ်းၺႃးတၢမ်ႇၶွၵ်ႈ လၢႆပီလၢႆပီၵႂႃႇ ၸိူင်ႉၼႆယဝ်ႉၼႆၶႃႈ။ ဢၼ်ၼၼ်ႉၵေႃႈ ဢေႃႈၶႃႈ တေမီးယူႇ 354 ၵေႃႉၼႆၶႃႈဢေႃႈ။ ၼႆၵေႃႈ ပီႈၼွင်ႉၶဝ်ၵေႃႈ တေလႆႈႁၼ်ၼႂ်းသူဝ်ႇသျႄႇမီႇတီႇယႃႇယူႇၽွင်ႈၼႆၶႃႈၼေႃႈ။ မိူဝ်ႈဝႃးၵေႃႈ လႆႈႁၼ်ဢွၵ်ႇမႃးယူႇတင်းၼမ်မိူၼ်ၵၼ်ၼႆၶႃႈၼေႃႈ။ လၢႆတီႈ ဢေႃႈၶႃႈ လၢႆတၢင်းၼႆၶႃႈ။ ၶႅပ်းႁၢင်ႈၵေႃႈ မိူဝ်ႈၵႂႃႇယူႇၼႂ်းဢွၼ်ႇလၢႆးၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ ယူႇတီႈ မိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်းၶႃႈ ဢၼ်ထုၵ်ႇတီႉၺွပ်းၶႃႈၼေႃႈ ယွၼ်ႉပိူဝ်ႈၼႄၵၢင်ၸႂ်ၸိူဝ်းၼႆႉၼႆၵေႃႈ ဢွၵ်ႇမႃးယူႇတင်းၼမ်မိူၼ်ၵၼ်ၼႆၶႃႈဢေႃႈ။ ယူႇတီႈသိုဝ်ႇၶၢဝ်ႇ မၢင်သိုဝ်ႇၶၢဝ်ႇၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဢၼ် ၶွင်ႇသီႇသိုၵ်းမၢၼ်ႈၶဝ် ပွႆႇပၼ်ၵူၼ်းတူၵ်းၶွၵ်ႈၸိူဝ်းၼႆႉၶႃႈဢေႃႈ။ ဢဝ်ပွႆႇပၼ်တူဝ်ဢၼ်ၶဝ်တီႉၺွပ်းဝႆႉၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ ၵေႃႈလႆႈဝႃႈ ယူႇတီႈယွၼ်ႉပိူဝ်ႈ ဢႃႇသီႇယၼ်ႇၶဝ် ဢမ်ႇႁွင်ႉၶဝ်ႈႁူမ်ႈၼႂ်းပၢင်ၵုမ်ၶိုၵ်ႉတွၼ်းလႄႈ ယူႇတီႈၶွင်ႇသီႇသိုၵ်းမၢၼ်ႈၶဝ် ၸင်ႇလႆႈပွႆႇပၼ်တူဝ်ဢၼ်ၶဝ်တီႉၺွပ်းဝႆႉ ၵူၼ်းဢၼ်ၵဵဝ်ႇၶွင်ႈၸွမ်းၵၢၼ်မိူင်းၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇလၢႆတီႈလၢႆတၢင်းၵေႃႈ ထတ်းသၢင်လၢတ်ႈၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ။ ႁဝ်းၶႃႈၵေႃႈ ပႂ်ႉတူၺ်းၸွမ်းထႅင်ႈဝႃႈ တေပဵၼ်ၸိူင်ႉႁိုဝ်မႃးထႅင်ႈၼႆၶႃႈ။ ဢေႃႈၶႃႈ ၵမ်းၼႆႉၶႃႈ ၶိုၼ်းသိုပ်ႇၵႂႃႇတူၺ်း ၶၢဝ်ႇသုၼ်ႇလႆႈသုၼ်ႇပဵၼ်ၵူၼ်းၵၼ်ဢိတ်းၼိုင်ႈၶႃႈၼေႃႈ။ တီႈၼႂ်းမိူင်းတႆးႁဝ်းၶႃႈၼႆႉၶႃႈဢေႃႈ တၢင်းမိူင်းတႆးပွတ်းႁွင်ႇၶႃႈ ၸုမ်းသိုၵ်း SSPP ၶႃႈဢေႃႈ တဵၵ်းသိမ်းဢဝ်လၢႆၶူဝ်းၶွင်ႁိူၼ်းယေးၵူၼ်းမိူင်း ၼႂ်းဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉထႅင်ႈ ဝႃႈၼႆၶႃႈ။ ၸုမ်းသိုၵ်း SSPP ၶႃႈ ဢထမ်ႇမတဵၵ်းသိမ်းဢဝ်လၢႆၶူဝ်းၶွင်ႁိူၼ်းယေးၵူၼ်းမိူင်း တီႈၼႂ်းဢိူင်ႇၼႃးမၢၵ်ႇၶေႃ ထုင်ႉၼမ်ႉလၼ်ႈ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇထႅင်ႈၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈ ၵူၼ်းမိူင်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးတီႈသိုဝ်ႇၶၢဝ်ႇတႆးလွႆလႅဝ်းႁဝ်းၶႃႈဝႃႈ ၼႂ်းဝၼ်းထီႉ 17 လိူၼ်ထူၼ်ႈ 10 ပူၼ်ႉမႃးၼႆႉၶႃႈၼေႃႈ ၸုမ်းသိုၵ်း SSPP ဢၼ်ပဵၼ်ၸဝ်ႈသူႉၼႃးလၢၼ်ႇ ဢွၼ်ဢဝ်လုၵ်ႈၼွင်ႉမၼ်းၸဝ်ႈသေ ဢထမ်ႇမ ၵႂႃႇတဵၵ်းသိမ်းဢဝ်လၢႆၶူဝ်းၶွင်ႁိူၼ်းယေးလုင်းၸၢႆးၼႆႉၶႃႈ တီႈယူႇဝၢၼ်ႈတူၼ်ႈၵႅင်း ဢိူင်ႇၼႃးမၢၵ်ႇၶေႃၼႆႉၶႃႈဢေႃႈ။ ယူႇတီႈၸုမ်းသိုၵ်း SSPP ၶဝ်မၢပ်ႇၼႄဝႃႈ ပဵၼ်ၵူၼ်းၸွႆႈၵၢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆသေယဝ်ႉၵေႃႈ ၵႂႃႇတဵၵ်းသိမ်းဢဝ်လၢႆၶူဝ်းၶွင်ႁိူၼ်းယေးလုင်းၸၢႆး ဢၼ်ယူႇတီႈဝၢၼ်ႈတူၼ်ႈၵႅင်းၼႆႉၶႃႈ။ လွင်ႈဢၼ်ၶဝ်မၢပ်ႇၼႄၵူၼ်းမိူင်းပဵၼ်ၵူၼ်းၸွႆႈၵၢၼ် ၸုမ်းယိပ်းၵွင်ႈၵၢင်ႇသေၸုမ်းၸုမ်းၼႆသေ ယိုတ်းသိမ်းဢဝ်လၢႆၶူဝ်းၶွင်ႁိူၼ်းယေးလႄႈ တဵၵ်းတဵင်ပေႉၵိၼ်ၵူၼ်းမိူင်းၸိူင်ႉၼႆၼႆႉၼႆၶႃႈ။ ယူႇတီႈၵူၼ်းမိူင်းၶဝ်တႄႉလၢတ်ႈဝႃႈ ဢမ်ႇထုၵ်ႇလီပဵၼ်သေဢိတ်းၼႆၶႃႈ။ ႁဵတ်းႁႂ်ႈၵူၼ်းမိူင်းဢၼ်ယူႇသၢင်ႈၵိၼ်သဝ်းၼႂ်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ထူပ်းတၢင်းယၢပ်ႇၵူႈၸိူဝ်ႉၵူႈလွင်ႈၼၼ်ႉၵူၺ်း။ ယူႇတီႈၵူၼ်းမိူင်းတႄႉၵေႃႈ ၸုမ်းယိပ်းၵွင်ႈၵၢင်ႇၸုမ်းလႂ်ၶဝ်ႈဝၢၼ်ႈၵႂႃႇၼႆၵေႃႈ ၵွပ်ႈပိူဝ်ႈဢမ်ႇလိူဝ်လႆႈလႄႈ ၵႃႈတေလႆႈၶဝ်ႈႁႃယူႇၼႆၶႃႈ။ လွင်ႈၼႆႉ ၶႂ်ႈႁႂ်ႈသိုၵ်းတႆးႁဝ်းတင်းသွင်ၸုမ်း ပွင်ႇၸႂ်ပၼ်သေၵမ်းၼႆ ယူႇတီႈၵူၼ်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးတီႈသိုဝ်ႇၶၢဝ်ႇတႆးလွႆလႅဝ်းႁဝ်းၶႃႈဝႆႉၸိူင်ႉၼႆၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁၼ်ၸႂ်ယူႇမိူၼ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်ၵူၼ်းမိူင်း ဢမ်ႇဝႃႈၸုမ်းသိုၵ်းလႂ်ၶဝ်ႈမႃးၼႆၵေႃႈ မၼ်းၵေႃႈဢမ်ႇလိူဝ်လႆႈ ယွၼ်ႉပိူဝ်ႈၽၢႆႇတၢင်းၸုမ်းသိုၵ်းတၢင်ႇၸုမ်းသမ်ႉ တေမီးၶိူင်ႈယိပ်းၵွင်ႈၵၢင်ႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႂ်းတွၼ်ႈၶၢဝ်ႇႁဝ်းၶႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇၼႆၶႃႈၼေႃႈ။ ယင်းမီးပီႈၼွင်ႉႁဝ်းၶႃႈ တွင်ႈတၵ်ႉလႄႈ မွၵ်ႇလၢတ်ႈမႃးယူႇ လၢႆၵေႃႉလၢႆၵူၼ်းယူႇမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ သဵင်ငိၼ်းပဵၼ်ၵမ်းပဵၼ်ၵမ်းၼႆၶႃႈ။ ၵမ်ႈၽွင်ႈၵေႃႈ လၢတ်ႈဝႃႈလႆႈငိၼ်းလီယူႇၼႆၶႃႈ။ ဢေႃႈၶႃႈ ပီႈႁဝ်းၶႃႈ ဢၼ်လႆႈငိၼ်းပဵၼ်ၵမ်းပဵၼ်ၵမ်းၼၼ်ႉၼႆၶႃႈၼေႃႈ မႄး ရီႇသတၢတ်ႉၾူၼ်းႁဝ်း ပီႈၶႂ်ႈၵေႃႈ မႄးပိုတ်ႇမႂ်ႇၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼၼ်ႉၵေႃႈ မႄးၶိုၼ်ႈသဵင် ႁဵတ်းၼႆၵေႃႈ တေလီယူႇၼႆၶႃႈ။ ဢေႃႈ။ ဢေႃႈၶႃႈ။ ထႅင်ႈလွင်ႈၼိုင်ႈၵေႃႈ တေပဵၼ်လႆႈဝႃႈ ပဵၼ်ယွၼ်ႉပိူဝ်ႈ ဢိၼ်ႇထႃႇၼႅတ်ႉႁဝ်းၶႃႈႁိုဝ်ၼႆၵေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ၶိုၼ်းထတ်းသၢင်တူၺ်းၵေႃႈ လႆႈယူႇၼႆၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတီႈၼႂ်းတွၼ်ႈပိုၼ်ႉႁူႉၼႆၶႃႈ။ ယင်းမီးပီႈၼွင်ႉၶႃႈ ဢုပ်ႇမႃးယူႇမိူၼ်ၵၼ်ၼႆၶႃႈၼေႃႈ။ ၶႂ်ႈႁူႉဝႃႈ ၶဵင်ႇသၢင်ႇပုတ်ႈၼႆၶႃႈ တီႈၼႂ်းပိုၼ်ႉလိၵ်ႈ ဢၼ်ႁဝ်းၶႃႈ ဢဝ်တေမႃးတေႃႇလႆႈၶႆႈၼႄပီႈၼွင်ႉၶဝ်ၼႆႉတႄႉၵေႃႈ တႅမ်ႈဝႆႉဝႃႈ ၶဵင်ႇသၢင်ႇပုတ်ႈၼႆၶႃႈ။ ဢေႃႈ ဢမ်ႇၼၼ်ၵေႃႈ ၶဵင်ႇတၢင်ႇၼႆၶႃႈၼေႃႈ။ ဢေႃႈၶႃႈ။ လၢတ်ႈၸႂ်ႉဝႆႉယူႇသွင်ၶေႃႈၼႆၶႃႈ။ ယွၼ်ႉပိူဝ်ႈဝႃႈ ဝၼ်းမိူဝ်ႈၽုၵ်ႈၵေႃႈ ပဵၼ်ဝၼ်းဢွၵ်ႇဝႃႇ ဝၼ်းလိူၼ်မူၼ်းယဝ်ႉၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ လႆႈႁၢင်ႈႁႅၼ်းၵၼ်ဝႆႉယဝ်ႉၽွင်ႈၼႆၶႃႈ။ ဢေႃႈ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၶႃႈၵေႃႈ ၼင်ႇႁိုဝ်ပေႃးတေဢမ်ႇလူင်လိုမ်း ပိုၼ်းႁဝ်းၶႃႈ ၽိင်ႈထုင်းႁဝ်းၶႃႈ မီးၸိူင်ႉႁိုဝ် လုၵ်ႉတီႈလႂ်မႃးၼႆ ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ။ ႁဝ်းၶႃႈၵေႃႈ ဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ဢိတ်းၼိုင်ႈၼႆၶႃႈ။ ပေႃးၸမ်ထိုင်လိူၼ် 11 မူၼ်း ပွႆးဢွၵ်ႇဝႃႇမႃးၼႆၶႃႈၼေႃႈ ပီႈၼွင်ႉတႆးႁဝ်းၵမ်ႈၼမ်ၼႆၶႃႈ ဢွၼ်ၵၼ်ႁဵတ်းၶဵင်ႇတၢင်ႇယူႇယဝ်ႉၼႆၶႃႈ။ ပေႃးထိုင်ဝၼ်းၽိတ်ႈလိူၼ်မူၼ်း ဢွၼ်ၵၼ်ဢဝ်တူၼ်ႈၶဝ်ႈလႄႈ မၢၵ်ႇဝၢၵ်ႈတၢင်းၵိၼ်ဢၼ်လိပ်းၸိူဝ်းၼႆႉ မႃးႁွႆႈတႂ်ႈၶဵင်ႇတၢင်ႇလႄႈ တၢင်းၶၢင်ႈၶဵင်ႇတၢင်ႇၼႆၶႃႈ။ ဢေႃႈၶႃႈ။ ဝၼ်းလိူၼ် 11 မူၼ်းၼၼ်ႉၼႆၶႃႈ ၵမ်ႈၽွင်ႈၵေႃႈ ပၢင်းဢဝ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈ မႃးဝႆႉၼိူဝ်ၶဵင်ႇတၢင်ႇသေ တႆႈၾႆးတဵၼ်း ပူႇၸေႃႇလူႇတၢၼ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၽိင်ႈထုင်း ဢၼ်ပူႇယႃႈသိုပ်ႇႁဵတ်းမႃးလႄႈ ႁဝ်းႁႃးဢွၼ်ၵၼ်သိုပ်ႇႁဵတ်းထိုင်မိူဝ်ႈၼႆႉၼႆၶႃႈ။ ၵူၺ်းၵႃႈ ဢၼ်ႁဝ်းႁဵတ်းယူႇမိူဝ်ႈၼႆႉၼႆၶႃႈၼေႃႈ မၢင်ဢၼ်မၼ်းယၢၼ်ၵႆ ငဝ်ႈမၼ်းၵႂႃႇသေ ဢဝ်ယိူင်းဢၢၼ်းၾၢင်ႁၢင်ႈလႄႈ တီႈပွင်ႇတႄႉတႄႉမၼ်း ႁိူင်ႈၵိူင်းၵႃႈလၢတ်ႈၵႂႃႇ ဢၼ်ၵႃႈလၢတ်ႈမႃးၼႆႉၵေႃႈ လႅပ်ႈႁိုင်ယၢဝ်းယဝ်ႉလႄႈ မိူၼ်ႁၢင်ႈပေႃးၶႂ်ႈပဵၼ်ၾိင်ႈထုင်းၵႂႃႇပႅတ်ႈဢၼ်ၼိုင်ႈၼႆၶႃႈ။ ပေႃးဝႆႉၸိူင်ႉၼႆၸိုင်ၼႆၶႃႈ ၾိင်ႈငႄႈဢၼ်တႄႉတႄႉႁဝ်း ၸၢင်ႈၸူမ်ႁၢႆၼႆၶႃႈၼေႃႈ။ ဢၼ်ဢမ်ႇၸႂ်ႈၾိင်ႈငႄႈၼၼ်ႉ ၸၢင်ႈမႃးပုတ်ႈတႅၼ်းတီႈယူႇၾိင်ႈငႄႈႁဝ်းၵႂႃႇၼႆၶႃႈဢေႃႈ။ ႁဵတ်းၼႆၶႃႈ ၸိူဝ်ႉၶိူဝ်းၾိင်ႈငႄႈၼိုင်ႈဢၼ် ၸၢင်ႈပဵၼ်ၸိူဝ်ႉၶိူဝ်းဢၼ်ႁၢမ်းၾိင်ႈငႄႈ၊ ၸိူဝ်ႉၶိူဝ်းၶိုၼ်ႈယႂ်ႇ ၸၢင်ႈပဵၼ်ၸိူဝ်ႉၶိူဝ်းတူၵ်းတႅမ်ႇၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၶႃႈထုၵ်ႇလီႁူႉၼႆၶႃႈၼေႃႈ။ ဢေႃႈၶႃႈ။ ၾိင်ႈငႄႈတႆးႁဝ်းၵမ်ႈၼမ်ၼႆႉၼႆၶႃႈ ပဵၼ်ၾိင်ႈငႄႈဢၼ်ဢဝ်လွင်ႈပုတ်ႉထ ပဵၼ်ပိုၼ်ႉထၢၼ် ပဵၼ်ၾိင်ႈငႄႈဢၼ်ထၢမ်ၸွမ်းၶေႃႈသင်ႇသွၼ်ပုတ်ႉထၸဝ်ႈလႄႈ ပဵၼ်ၾိင်ႈငႄႈဢၼ်ၸၼ်ႉသုင်တႄႉတႄႉ ဢၼ်ဝႃႈၼၼ်ႉ ႁဝ်းႁႃးဢမ်ႇလီလူင်လိုမ်း ဢမ်ႇလီၵႂၢင်ၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆၶႃႈ ၼႂ်းမိူင်းဢၼ်ပၢႆးသၢႆၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းဢိင်းၵလၢၼ်ႇ၊ ၾရႅၼ်ႉသ်၊ ၵျႃႇမၼီႇ ၸိူဝ်းၼႆႉၼႆၶႃႈၼေႃႈ ၵူၼ်းဢၼ်ယုမ်ႇယမ်ႁပ်ႉၶၢမ်ႇပုတ်ႉထသႃႇသၼႃႇၵေႃႈ ၼမ်ၶိုၼ်ႈမႃးယူႇတိၵ်းတိၵ်းၼႆၶႃႈ။ ဢၼ်ၼႆႉၵေႃႈ ၽူႈတႅမ်ႈလိၵ်ႈယင်းလၢတ်ႈၼႄပႃးဝႃႈ မိူၼ်ၸိူင်ႉၼင်ႇ ၽူႈလူင်ႉလႅၼ်ႇ ၸဝ်ႈလႂ်ၸဝ်ႈလႂ်ၼႆ ၸိူဝ်းၼႆႉထႅင်ႈတင်းၼမ်ယူႇၼႆၶႃႈၼေႃႈ။ မီးယူႇလၢႆလၢႆမိူင်းၼႆၶႃႈ။ လွင်ႈဢၼ်လၢတ်ႈၼႄၸိူင်ႉၼႆၼႆႉၼႆၶႃႈၼေႃႈ ဢၼ်ႁဝ်းလီလႆႈၾၢင်ႉၼႆႉၼႆၶႃႈ ႁဝ်းလီလႆႈဢဝ်မၢၵ်ႇတႃပၵ်းဝႆႉတီႈၾိင်ႈငႄႈႁဝ်းသေ ယႃႇပေႁႂ်ႈပိူၼ်ႈတၢင်ႇၶိူဝ်းလႆႈထၢင်ႇလဵၵ်ႉၾိင်ႈငႄႈတႆးႁဝ်းၼၼ်ႉယဝ်ႉၼႆၶႃႈ။ ၶဵင်ႇတၢင်ႇၼႆႉၼႆၶႃႈ ၵမ်ႈၽွင်ႈၵေႃႈႁွင်ႉၶဵင်ႇသၢင်ႇပုတ်ႈၼႆၶႃႈ လႅပ်ႈတေပွင်ႇဝႃႈ ၶဵင်ႇတၢင်ႇၸဝ်ႈဢုပၵုတ်ႈ ၶျိၼ်ႇဢုပၵုတ်ႈၼႆၶႃႈၼေႃႈ သၢင်ႇဢုပၵုတ်ႈ သၢင်ႇပုတ်ႈၼႆၶႃႈ။ ၵူၺ်းၵႃႈ ၼႂ်းၸိုဝ်ႈၸဝ်ႈရႁၼ်းတႃႇ ဢၼ်ပႃးၼႂ်းထေႇရၵႃႇထႃႇလႄႈ ဢပႃႇတၼသုတ်ႉတၼ်ႇပိတၵတ်ႈၼၼ်ႉၼႆၶႃႈ ဢမ်ႇပႃးၸဝ်ႈဢုပၵုတ်ႈတႃႉၼႆၶႃႈ။ ၽူႈႁူႉယႂ်ႇႁၼ်ၼမ်ၵမ်ႈၼမ်တႄႉဝႃႈ ၸဝ်ႈဢုပၵုတ်ႈတႃႉၼႆႉ ပဵၼ်လွင်ႈယုမ်ႇယမ် မႁႃႇယၼ ပုတ်ႉထၽႃႇသႃႇ ဝႃႈၼႆၶႃႈဢေႃႈ။ ပဵၼ်ႁိုဝ်ၵေႃႈလီၼႆၶႃႈ တီႈၼႆႈတႄႉၼႆၶႃႈ ၵွပ်ႈဝႃႈၶဵင်ႇတၢင်ႇၼႆႉ ပဵၼ်ၾိင်ႈငႄႈတႆး ဢၼ်ႁဵတ်းၶဝ်ႈဢွၵ်ႇဝႃႇလႄႈ ဢမ်ႇၵဵဝ်ႇၵပ်းၸဝ်ႈရႁၼ်းတႃႇ ဢုပၵုတ်ႈတႃႉၼႆၶႃႈ ၵဵဝ်ႇၵပ်းပုတ်ႉထၽြႃးပဵၼ်ၸဝ်ႈၵူၺ်း ဝႃႈၼႆၶႃႈဢေႃႈ။ မိူဝ်ႈတႄႇမၼ်းၶႃႈ တႆးႁဝ်းတေႁွင်ႉမႃးၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ ဢမ်ႇပႆႇႁႃႁၼ်ၺႃးၵွၼ်ႇ ဢၼ်ႁဝ်းႁွင်ႉၶဵင်ႇတၢင်ႇယူႇတေႃႈလဵဝ်ၼႆႉတႄႉၼႆၶႃႈ ၵွပ်ႈပိူဝ်ႈ မိူၼ်ၶဵင်ႇဝႆႉၼႆၶႃႈ။ သမ်ႉထႅင်ႈပဵၼ်တီႈတၢင်ႇမၢၵ်ႇဝၢၵ်ႈတၢင်းၵိၼ် ဢၼ်ပဵၼ်ၶိူင်ႈလူႇၶူဝ်းတၢၼ်းလႄႈ ၸင်ႇႁွင်ႉၶဵင်ႇတၢင်ႇၼႆယူႇၶႃႈ။ ၶဵင်ႇၼႆႉၼႆၶႃႈ ယူႇၼႂ်းမၼ်း ၼိူဝ်မၼ်းဢမ်ႇလႆႈၼႆၶႃႈ။ ဢၼ်ယူႇလႆႈၼၼ်ႉ ပဵၼ်ႁိူၼ်း သိုင်ႇ ဝတ်ႉ ဝိႁၢၼ် ၸိူဝ်းၼႆႉၼႆၶႃႈ။ ၵွပ်ႈပိူဝ်ႈႁဝ်းယိူင်းဢၢၼ်းတႃႇၽြႃးပဵၼ်ၸဝ်ႈ ယူႇသဝ်းလႆႈလႄႈ ၸင်ႇႁွင်ႉဝႃႈၶဵင်ႇတၢင်ႇ ၼႆၼႆႉ ပႆႇၶႂ်ႈသင်ႇထုၵ်ႇၼႆၶႃႈ။ သင်ႁွင်ႉဝႃႈ ၵၼ်ႇထၵုတိၼႆၶႃႈၼေႃႈ ဢမ်ႇၼၼ်ၵေႃႈ ဝိႁၢၼ်ၶဵင်ႇတၢင်ႇ ၵျွင်းၶဵင်ႇတၢင်ႇ ဝတ်ႉၶဵင်ႇတၢင်ႇၼႆ တေလီၼႆၶႃႈ။ ပိူင်ပဵၼ်ငဝ်ႈငႃႇၶဵင်ႇတၢင်ႇၸိုင်ၼႆၶႃႈ တႄႇမႃးမိူဝ်ႈ ပီ 4 583 ၼႆၶႃႈဢေႃႈ။ ဢေႃႈၶႃႈ တီႈမိူင်းသင်ႇၵၼၵူဝ်ႇၼႆၶႃႈၼေႃႈ သင်ႇၵသၼၵူဝ်ႇၼႆၶႃႈဢေႃႈ။ ၽႃႇသႃႇထႆးၶဝ်တႄႉၵေႃႈ တေႁွင်ႉဝႃႈ သင်ႇၵသၼၶွၼ်းၼႆၶႃႈၼေႃႈ။ ပႃႇလိတႄႉၵေႃႈ တေႁွင်ႉဝႃႈ သင်ႇၵသၼၵရၼႆၶႃႈဢေႃႈ။ ဢၼ်ၼႆႉၵေႃႈ ပိုၼ်းဢၼ်လႆႈပဵၼ် ပိူင်ပဵၼ်မႃးၶဵင်ႇတၢင်ႇၼႆႉၶႃႈၼေႃႈ။ ဢေႃႈၶႃႈ တီႈၼႂ်းမိူင်းဢိၼ်းတီးယႃးၼၼ်ႉၼႆၶႃႈဢေႃႈ တႄႇပဵၼ်မႃးမိူဝ်ႈပၢၼ်ၽြႃးပဵၼ်ၸဝ်ႈပုၼ်ႉၼႆၶႃႈၼေႃႈ။ ၼႂ်းပီၼႆႉၶႃႈ ၶၢဝ်းယၢမ်းၼႂ်းဝႃႇတင်း 3 လိူၼ် ပုတ်ႉထၽြႃးပဵၼ်ၸဝ်ႈ ၶိုၼ်ႈမိူဝ်းႁေႃးတြႃးဢၽိထမ်ႇမႃႇ တီႈမိူင်းၽီတႃႇဝတိင်ႇသႃႇၶႃႈၼေႃႈ။ ဢၼ်ၼႆႉၵေႃႈ တေႁူႉၵၼ်ယူႇၶႃႈၼေႃႈ။ မိူဝ်ႈဝၼ်းလိူၼ်မူၼ်းၼၼ်ႉၶႃႈ ယွၼ်ႉပိူဝ်ႈဝႃႈ ႁေႃးတြႃးယဝ်ႉတူဝ်ႈယဝ်ႉလႄႈ မၼ်းၸဝ်ႈတေလူင်းၶိုၼ်းမႃးၼႂ်းမိူင်းၵူၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇ ၸွမ်းၼင်ႇႁဝ်းၶႃႈ ယၢမ်ႈလဵပ်ႈႁဵၼ်းႁူႉၼၼ်ႉၶႃႈၼေႃႈ။ ဢေႃႈၶႃႈ မိူဝ်းႁေႃးတြႃးၼႂ်းဝႃႇ တီႈတၢင်းမိူင်းၽီၼႂ်းတႃႇဝတိင်ႇသႃႇ မိူဝ်းၶျွတ်ႈၵေႃႉပဵၼ်မႄႈၸဝ်ႈၵျေးၸူးၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ တေလူင်းတီႈလႂ် ဢၼ်ဝႃႈၼၼ်ႉ ၵူၼ်းမိူင်း ဢမ်ႇလႆႈႁူႉဝႆႉလူင်ႈၼႃႈ ဢမ်ႇလႆႈႁူႉဝႆႉထႃႈဢွၼ်တၢင်းဝႃႈ ၽြႃးတေၵျႂႃႉလူင်းမႃးမိူဝ်ႈလႂ်တီႈလႂ်ၼႆၶႃႈၼေႃႈ။ ၽိူဝ်ႇထိုင်ၸဝ်ႈသႃႇရိပုတ်ႉတရႃႇ မႃးထိုင်တီႈမိူင်းသင်ႇၵသၼၼ်ႉၶႃႈ ၵူၼ်းမိူင်းတီႈၼၼ်ႈ ၸင်ႇၵွႆႈႁူႉဝႃႈ ၽြႃးပဵၼ်ၸဝ်ႈတေလူင်းမႃးတီႈမိူင်းၶဝ် ဝႃႈၼႆၶႃႈဢေႃႈ။ ၶၢဝ်းဢၼ်ၽြႃးပဵၼ်ၸဝ်ႈလူင်းမႃးၼၼ်ႉ ပဵၼ်ၵၢင်ၶိုၼ်းတဵင်ႈၶႃႈၼေႃႈ 12 မူင်းပၢႆၼႆၶႃႈဢေႃႈ။ ၶၢဝ်းဢၼ်ၵူၼ်းမိူင်းလႆႈႁူႉၼၼ်ႉၵေႃႈ လႅပ်ႈတေပဵၼ်မွၵ်ႈယၢမ်းႁူဝ်ၶမ်ႈ ၼၼ်ႉၵေႃႈ ၵၢင်ၶမ်ႈၸိူဝ်းၼႆႉၶႃႈၼေႃႈ။ ၶဝ်ၵေႃႈဢမ်ႇပေႃးမီးၶၢဝ်းႁၢင်ႈႁႅၼ်းသင်ၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၸွမ်းၼင်ႇၾိင်ႈထုင်းၵူၼ်းမိူင်းဢိၼ်းတီးယႃးၶဝ်မီးၼၼ်ႉၶႃႈ ၶဝ်ဝၵ်ႉလႆႈႁႃလႆႈတၢင်းလူႇဢီႈသင်ၵေႃႈ ဢဝ်ၼၼ်ႉၵႂႃႇႁပ်ႉပုတ်ႉထၽြႃးပဵၼ်ၸဝ်ႈၼႆၶႃႈ။ တီႈမိူင်းဢိၼ်းတီးယႃးၶၢဝ်းၼၼ်ႉၶႃႈ ၵွပ်ႈပိူဝ်ႈပဵၼ်ၶၢဝ်းတူၼ်ႈၶဝ်ႈ တူၼ်ႈမၢၵ်ႇဝၢၵ်ႈတၢင်းၵိၼ်တိုၵ်ႉၶဵဝ်လႄႈ ၸဝ်ႈၼႃးၵေႃႈဝၵ်ႉဢဝ်တူၼ်ႈၶဝ်ႈၼႂ်းၼႃးၵႂႃႇ ၸဝ်ႈသူၼ်ၵေႃႈပိတ်းဢဝ်မၢၵ်ႇဝၢၵ်ႈ ဢၼ်တိုၵ်ႉၶဵဝ်ယူႇၼႂ်းသူၼ်ၼၼ်ႉၵႂႃႇ လူႇတၢၼ်းၼၼ်ႉၶႃႈၼႃႇၼေႃႈ။ တွၼ်ႈၽြႃးပဵၼ်ၸဝ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈၶဝ်ဢမ်ႇလႆႈႁူႉလူင်ႈၼႃႈဝႆႉလႄႈ ဢမ်ႇတၼ်းႁဵတ်းၵၼ်ႇထၵုတိ လီလီငၢမ်းငၢမ်း တႃႇၽြႃးပဵၼ်ၸဝ်ႈ တေႃႈတႄႉလႆႈႁဵတ်းမိူၼ် ၵျွင်းသၢင်ႇၶမ်းၼၼ်ႉၵူၺ်းၼႆၶႃႈဢေႃႈ။ ၶဵင်ႇတၢင်ႇႁဝ်းၼႆႉၶႃႈ တင်ႈတႄႇမႃးတီႈၵျွင်းသၢင်ႇၶမ်း ဢၼ်ပႂ်ႉႁပ်ႉပုတ်ႉထၽြႃးပဵၼ်ၸဝ်ႈ တီႈမိူင်းသင်ႇၵသၼၼ်ႉၼႆၶႃႈဢေႃႈ။ မိူဝ်ႈၼၼ်ႉ ၵူၼ်းမိူင်းသင်ႇၵသၶဝ် ဢမ်ႇတၼ်းလႆႈၶၢဝ်းယၢမ်းလႄႈ ဢမ်ႇတၼ်းလႆႈႁဵတ်းလီၼႆႉ မႅၼ်ႈသၽႃႇဝမၼ်းယူႇၼႆၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ႁဝ်းမီးၶၢဝ်းယၢမ်းတဵမ်ထူၼ်ႈသေဢမ်ႇၵႃး သမ်ႉပၢႆႁူႉဝႃႈ တေပဵၼ်ဝၼ်းလႂ် လိူၼ်လႂ် ၼႆသေၵွၼ်ႇလႄႈ ၵျွင်းၶဵင်ႇတၢင်ႇႁဝ်းၼႆႉ လႃႈလီႈတေႃႈတႄႉ ႁဵတ်းၵႂႃႇၸိုင် တိုၼ်းဢမ်ႇသၢင်ႇထုၵ်ႇ ဢမ်ႇမႅၼ်ႈၸွမ်းသၽႃႇဝမၼ်းလႃးလႃးၼႆၶႃႈ။ လႆႈႁၼ်မၢင်တီႈ ႁဵတ်းၶဵင်ႇတၢင်ႇလဵၵ်ႉၼႃႇၼႆၶႃႈၼေႃႈ သမ်ႉမီးသဝ်လဵဝ်ၵူၺ်းၼႆၶႃႈ။ ဢၼ်ၼႃႇလိူဝ်ၼၼ်ႉတႄႉ ပဵၼ်ဢၼ်လႆႈႁၼ်မၢင်တီႈ ဢမ်ႇပႃးဢၼ်မုင်းမၼ်း မၢင်တီႈသမ်ႉ ဢမ်ႇမီးၶူဝ်လႆတႃႇၶိုၼ်ႈလူင်းၸိူဝ်းၼႆႉၼႆၶႃႈဢေႃႈ။ လီလႆႈႁဵတ်းႁမ်ႉယႂ်ႇၶႃႈၼေႃႈ ႁႂ်ႈပုတ်ႉထၽြႃးပဵၼ်ၸဝ်ႈ မွၵ်ႈပေႃးယူႇသဝ်းလႆႈၼႆၶႃႈဢေႃႈ။ ပေႃးဝႃႈႁဵတ်းၶဵင်ႇတၢင်ႇၼႆၶႃႈ ၽိူဝ်ႇတႃႇႁဝ်းတေၶၢမ်ႇသဵင်ႈမႆႉၵူႈပီ ဢမ်ႇၼၼ် သိုဝ်ႉဢဝ်ယူႇၵူႈပီၼၼ်ႉၶႃႈ ႁဝ်းလီလႆႈၶၢမ်ႇသဵင်ႈပီလဵဝ်သေ ႁဵတ်းဝႆႉႁမ်ႉယႂ်ႇၼႆၶႃႈဢေႃႈ။ ပေႃးဢဝ်မႆႉပႅၼ်ႈႁဵတ်း ႁႂ်ႈၵပ်းလႆႈထွၼ်လႆႈၸိုင် တေသၢင်ႇထုၵ်ႇတႄႉတႄႉၼႆၶႃႈဢေႃႈ။ ပေႃးဝႃႈတေႁဵတ်းၶဵင်ႇတၢင်ႇၼႆၶႃႈ ဝၢႆးသေလူႇတၢၼ်းယဝ်ႉၼႆၶႃႈ ထွၼ်သိမ်းဝႆႉၵေႃႈလႆႈ သၢၵ်ႈသႃႇငိုၼ်းဢမ်ႇၵႃး ၵွပ်ႈပိူဝ်ႈၶႅမ်ႉလႅပ်ႈလႄႈ လႆႈၵုသူဝ်ႇတႄႉတႄႉၼႆၶႃႈ။ ၵမ်ႈၼမ် ပေႃးဝၢႆးလိူၼ်မူၼ်းယဝ်ႉ လုၵ်ႈဢွၼ်ႇၶဝ်လႄႇၵႂႃႇၸၼ်ၵိၼ်တၢင်းၵိၼ် ဢၼ်ႁွႆႈဝႆႉတီႈၵျွင်းၶဵင်ႇတၢင်ႇသေ ဢမ်ႇႁိုင်ဢမ်ႇၼၢၼ်း လႆႈႁၼ်ၵျွင်းၶဵင်ႇတၢင်ႇ ၵႂႃႇမီးဝႆႉၸွမ်းၵွင်ယုၵ်းယၵ်းလူင်သေ မၢင်တီႈလႆႈႁၼ် ၵူၼ်းၶၢမ်ႈၵႂႃႇၶၢမ်ႈမႃးယူႇၼႆၶႃႈ။ ဢၼ်ၼႆႉၵေႃႈ ပႆႇသၢင်ႇထုၵ်ႇၼႆၶႃႈဢေႃႈ။ မိူၼ်ၵႂႃႇထိုမ်ႈပႅတ်ႈ ၵျွင်းႁၢမ်း ဝတ်ႉႁၢမ်းဝႆႉၼႆၶႃႈ။ ဝတ်ႉဝႃးၽႃၵျွင်း ဢၼ်ဝႃႈၼႆႉ ဢမ်ႇၸႂ်ႈၶွင်ႁၢမ်း ဢွၼ်တၢင်း ဝၢၼ်ႈၶူင်ႇ ဢိူင်ႇမိူင်း တိုၵ်ႉႁႆႈလွၵ်းၼႃးၼႆၶႃႈ။ ၵွပ်ႈပိူဝ်ႈၼၼ် လႆႈႁၼ်မိူၼ်ဝတ်ႉႁၢမ်းဝႆႉၼၼ်ႉ မၼ်းဢမ်ႇႁၢင်ႈလီတႃႇႁဝ်းသေၵေႃႉ ဝႃႈၼႆၶႃႈဢေႃႈ။ ဢေႃႇၸႃႇဢႃႇႁႃႇရ မၢၵ်ႇဝၢၵ်ႈတၢင်းၵိၼ် ဢၼ်ႁဝ်းလူႇတၢၼ်းၼၼ်ႉၼႆၵေႃႈ ဢမ်ႇလီလူႇဢၼ်လိပ်းၶႃႈၼေႃႈ။ ပေႃးဝႃႈမႃးတူၺ်းပိုၼ်း ယွၼ်ႉပိူဝ်ႈဝႃႈ မိူဝ်ႈၶၢဝ်းၼၼ်ႉ တီႈဢိၼ်းတီးယႃးၶဝ် ဢမ်ႇမီးၶၢဝ်းယၢမ်းတႃႇတေႁၢင်ႈႁႅၼ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ လႆႈဢဝ်မၢၵ်ႇဝၢၵ်ႈဢၼ်လိပ်းၵႂႃႇ မိူၼ်ၸိူင်ႉၼင်ႇ တူၼ်ႈၶဝ်ႈတူၼ်ႈမၢၵ်ႇၼႆၵေႃႈ လႆႈဢဝ်ဢၼ်လိပ်းမၼ်းၵႂႃႇၼႆၶႃႈ။ ပေႃးထိုင်မႃးၶၢဝ်းၼႆႉတႄႉၵေႃႈ ယွၼ်ႉပိူဝ်ႈႁဝ်းႁူႉဝႃႈ ဝၼ်းလိူၼ်မူၼ်း တေပဵၼ်ဝၼ်းလႂ် လိူၼ်လႂ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းႁူႉယဝ်ႉလႄႈ ဢေႃႇၸႃႇဢႃႇႁႃႇရ မၢၵ်ႇဝၢၵ်ႈတၢင်းၵိၼ် ဢၼ်ႁဝ်းလူႇၼၼ်ႉၵေႃႈ ဢမ်ႇလီလူႇဢၼ်လိပ်းၼႆၶႃႈ။ ၶဝ်ႈဢမ်ႇလီလူႇဢၼ်ပဵၼ်ႁူင်း ဢွႆႈဢမ်ႇလီလူႇပဵၼ်လႅမ်ႈ မၢၵ်ႇဢၼ်ႁဝ်းဢမ်ႇၵိၼ်ၼၼ်ႉ ဢမ်ႇလီဢဝ်လူႇ လီလႆႈပွၵ်ႇသႂ်ႇဝၢၼ်ႇသေလူႇတၢၼ်းၼႆၶႃႈဢေႃႈ။ လီလႆႈႁုင်ၶဝ်ႈၽၵ်းသုၵ်းသေလူႇတၢၼ်း သွမ်းၼႂ်သွမ်းဝၼ်းဢဝ်ၼႆၶႃႈဢေႃႈ။ ပေႃးဝႃႈၸဝ်ႈၵဝ်ႇယင်းၵိၼ်ၼႂ်းဝၢၼ်ႇယူႇ ပေႃးၼႆၸိုင် ဢမ်ႇလီသႂ်ႇၼႂ်းတွင်ၵူၺ်ႈသေလူႇတၢၼ်းၼႆၶႃႈ။ မၼ်းတေတႅမ်ႇလိူဝ်သေၸဝ်ႈၵဝ်ႇၵႂႃႇ။ ဢမ်ႇလီဢဝ်တဵၼ်းႁွမ်လႅၼ်းယႃႈ သႂ်ႇၼႂ်းဝၢၼ်ႇသွမ်းပုတ်ႉထၽြႃးပဵၼ်ၸဝ်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ မၼ်းဢမ်ႇထုၵ်ႇလီႁဵတ်းၸိူင်ႉၼႆၼႆၶႃႈ။ ဢေႃႈၶႃႈ ပေႃးၸဝ်ႈၵဝ်ႇၸႂ်ႉၾႆးၾႃႉၼႆၶႃႈၼေႃႈ လီလႆႈလူႇၾႆးၾႃႉၼႆၶႃႈဢေႃႈ။ ဢမ်ႇလီလူႇၾႆးတဵၼ်း။ သင်ဝႃႈၸဝ်ႈၵဝ်ႇၸႂ်ႉၾႆးတဵၼ်းၸိုင် လီလႆႈလူႇၾႆးတဵၼ်းယူႇၼႆၶႃႈ။ ဢမ်ႇလီလူႇၾႆးပႅၵ်ႇၼႆၶႃႈ။ တႃႇၸဝ်ႈၵဝ်ႇသမ်ႉၸႂ်ႉတဵၼ်းဢၼ်လီလီသေၼႆၶႃႈ သမ်ႉလူႇတဵၼ်းပႅၵ်ႇၼႆ တၢင်းလူႇၸဝ်ႈၵဝ်ႇတေယၢမ်ႈလိူဝ်ဢၼ်တူဝ်ၸဝ်ႈၵဝ်ႇၸႂ်ႉၼၼ်ႉလႄႈၼႆၶႃႈ တေပဵၼ်တႃႇၼၸၼ်ႉတႅမ်ႇၵူၺ်းဢမ်ႇၵႃးၼႆၶႃႈ လွႆပႅၵ်ႇၵေႃႈတေၸဵဝ်းမူၺ်ႉပႃးယူႇၼႆၶႃႈဢေႃႈ။ ၵျွင်းၶဵင်ႇတၢင်ႇၼႆႉၼႆၶႃႈ ၵွပ်ႈပိူဝ်ႈၵူၼ်းမိူင်းသင်ႇၵသၶဝ် ႁူမ်ႈၵၼ်သေ ႁပ်ႉႁွင်းၽြႃးပဵၼ်ၸဝ်ႈလႄႈ တၢင်းဝၢၼ်ႈဢမ်ႇၼၼ် တၢင်းပွၵ်ႉဢမ်ႇၼၼ် တၢင်းဝဵင်းၵေႃႈ လီလႆႈႁူမ်ႈၵၼ်သေ ႁဵတ်းတီႈၼိုင်ႈယူႇ။ ဢၼ်ႁဵတ်းတီႈႁိူၼ်းၽႂ်မၼ်းၼၼ်ႉၵေႃႈ ဢမ်ႇၽိတ်းသင်ၼႆၶႃႈ။ တႆႈတဵၼ်းဢွၵ်ႇဝႃႇၼႆႉတႄႉၼႆၶႃႈ တႄႇမႃးတီႈဢၼ်ၵူၼ်းမိူင်းသင်ႇၵသ တႆႈၾႆးႁပ်ႉၽြႃးပဵၼ်ၸဝ်ႈ မိူဝ်ႈမၼ်းၸဝ်ႈလူင်းမႃးၶိုၼ်းၼႆၶႃႈ လူင်းမႃးမိူင်းၵူၼ်းၼႆၶႃႈၼေႃႈ ၵၢင်ၶိုၼ်းၼၼ်ႉၼႆၶႃႈဢေႃႈ။ တဵၼ်းပႅၵ်ႇၼႆႉၼႆၶႃႈ သင်ဝႃႈၶႂ်ႈတႆႈၸိုင်ၼႆၶႃႈ လီလႆႈႁူမ်ႈၵၼ်သေ တႆႈႁႂ်ႈမၼ်းတူၼ်ႈယႂ်ႇဢိတ်းၼိုင်ႈၼႆၶႃႈ။ မွၵ်ႈတူၼ်ႈလဵဝ်ၵေႃႈ တေသၢင်ႇထုၵ်ႇယဝ်ႉၼႆၶႃႈ။ မၼ်းတေသိုပ်ႇထိင်းသိမ်းၽိင်ႈငႄႈၵူၺ်းဢမ်ႇၵႃးၼႆၶႃႈ တေၸၼ်ဢဝ်ႁဝ်းၽွမ်ႉႁူမ်ႈၵၼ်သေ ႁဵတ်းသၢင်ႈပႃးယူႇၼႆၶႃႈဢေႃႈ။ ႁူင်းၾႆးမိၼ်ၼႆႉၼႆၶႃႈ ပဵၼ်ၽၢင်ႁၢင်ႈ ငဝ်းတူၼ် ငဝ်းတူဝ် ၶုၼ်ၽီၶုၼ်သၢင်ၶဝ် လူင်းမႃးသူင်ႇၽြႃးပဵၼ်ၸဝ်ႈလႄႈ ႁိူဝ်ႈလႅင်းဝႆႉၼိူဝ်ၵၢင်ႁၢဝ်ၼၼ်ႉယဝ်ႉၼႆၶႃႈ။ ပဵၼ်ၽိင်ႈထုင်းတႆးဢၼ်လီႁၵ်ႉတႄႉတႄႉၼႆၶႃႈ။ မႃးထႅင်ႈလွင်ႈၼိုင်ႈၼႆၶႃႈ ဢၼ်ၼႆႉၵေႃႈ လွင်ႈၵႃႈၼူၵ်ႉၵႃႈတူဝ်းၼႆၶႃႈၼေႃႈ။ လွင်ႈၸိူဝ်းၼႆႉၵေႃႈၼႆၶႃႈ မိူဝ်ႈပုတ်ႉထၽြႃးပဵၼ်ၸဝ်ႈလူင်းမႃးၼၼ်ႉ ဢၼ်ပႂ်ႉႁပ်ႉႁွင်း ဢမ်ႇၵႃးၽီၵူၼ်းၵူၺ်းၼႆၶႃႈ။ သတ်းတင်းလၢႆၵေႃႈ ပႂ်ႉႁပ်ႉႁွင်းယူႇၼႆၶႃႈ။ ၼႂ်းသတ်းတင်းလၢႆၼၼ်ႉ ဢၼ်ၼူၵ်ႉၵဵင်ႇၵလႃႇလႄႈ တူဝ်ၶဝ်ၸူမ်းသေၵႃႈၼၼ်ႉ မၼ်းႁၢင်ႈလီတွၼ်းသေပိူၼ်ႈလႄႈ ပဵၼ်တီႈၵူၼ်းတင်းလၢႆ လႆႈသိုပ်ႇလၢတ်ႈၵၼ် လုၵ်ႈယဝ်ႉလၢၼ် ပၢၼ်သိုပ်ႇပၢၼ်မႃးယူႇၼႆၶႃႈ။ ၵူၺ်းၵႃႈ ၵူၼ်းဢၼ်တိုၵ်ႉႁူႉယူႇသေ တိုၵ်ႉဢဝ်ၵုင်ႇမုၼ်ၶဝ်ယူႇတႄႉတႄႉၼၼ်ႉၵေႃႈ မီးၸိူဝ်ႉၶိူဝ်းတႆးၵူၺ်းၼႆၶႃႈၼေႃႈ။ ၵွပ်ႈၼၼ်ၼႆၶႃႈ ၽိင်ႈထုင်းၵႃႈၼူၵ်ႉၵႃႈတူဝ်ၼႆႉၵေႃႈ ပဵၼ်ၽိင်ႈထုင်းၵိုၵ်းၸိူဝ်ႉၸၢတ်ႈႁဝ်းၼႆၶႃႈဢေႃႈ။ ၼင်ႇႁိုဝ်တေလႆႈၵတ်းယဵၼ်ၼၼ်ႉၼႆၶႃႈ မိူဝ်ႈၵႃႈၼူၵ်ႉၵႃႈတူဝ်ၵေႃႈ ဢမ်ႇလီၵိၼ်သူႇလႃႇ ယႃႈမဝ်းမိင်းၼႆၶႃႈၼေႃႈ။ ဢေႃႈၶႃႈ။ ၵွပ်ႈၼၼ်ၼႆၶႃႈ ႁဝ်းႁႃးယုၵ်ႉယွင်ႈၵၢၼ်ၵႃႈၼူၵ်ႉၵႃႈတူဝ်ၼႆႉၼႆၶႃႈ ပဵၼ်ၵၢၼ်ၽိင်ႈငႄႈတႆးၵူၺ်းဢမ်ႇၵႃးၼႆၶႃႈ ၵၢၼ်ၵုသူဝ်ႇ ဢၼ်ၸၢင်ႈၵမ်ႉထႅမ်တၢင်းၵႂႃႇၼိပ်ႉပၢၼ်ႇ တီႈၵတ်းယဵၼ်ၵေႃႈၸႂ်ႈၼႆၶႃႈဢေႃႈ။ ၼႂ်းလူၵ်ႈၼႆႉၼႆၶႃႈ ဢၼ်ၸွမ်းပိုၼ်းတၼ်းၼႆႉသေ ၼပ်ႉယမ်ပုတ်ႉထၽြႃးပဵၼ်ၸဝ်ႈၼင်ႇၼႆၼႆႉၼႆၶႃႈ ဢမ်ႇမီးၸိူဝ်ႉၶိူဝ်းလႂ်ၼႆၶႃႈ။ ပေႃးတူၺ်းဢဝ်ၵၢၼ်ၵႃႈၼူၵ်ႉၵႃႈတူဝ်လႄႈ လွင်ႈလူႇတၢၼ်းၵျွင်းၶဵင်ႇတၢင်ႇၼႆႉၵူၺ်းၵေႃႈ ပဵၼ်ၽိင်ႈငႄႈတႆး ယိုၼ်းယၢဝ်းမႃး ၸၼ်ႉသုင်မႃးၵႃႈႁိုဝ်ၼႆ ႁဝ်းၶႃႈတေႁူႉၵၼ်ယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈတင်းလၢႆၼႆၶႃႈၼေႃႈ ၸွမ်းၽိင်ႈငႄႈတႆး ဢၼ်တင်ႈတႄႇမႃးတီႈပုတ်ႉထၸဝ်ႈၼႆသေ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၸိုၼ်ႈသႂ်ၵၼ် ၵူႈၸဝ်ႈၵူႈၼၢင်းသေၵမ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈလႆႈဢဝ်မႃး ၼႂ်းပပ်ႉပိုၼ်းတႆးဢၼ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈတႅမ်ႈဝႆႉ ၶဵင်ႇသၢင်ႇပုတ်ႈ ဢမ်ႇၼၼ်ၵေႃႈ ၶဵင်ႇတၢင်ႇၼႆႉၼႆၶႃႈဢေႃႈ။ ဢေႃႈၶႃႈ။ ၽႂ်ပဵၼ်ၵေႃႉတႅမ်ႈမၼ်း ယင်းဢမ်ႇလႆႈႁူႉယဝ်ႉၶႃႈၼေႃႈ။ ဢေႃႈၶႃႈ။ ႁိုင်ၼၢၼ်းဝႆႉယူႇမိူၼ်ၵၼ်ၼႆၶႃႈၼေႃႈ။ ၵူၺ်းၼႃႇ ဢေႃႈၶႃႈ ပေႃးႁဝ်းၶႃႈမႃးထတ်းထွင်ထွမ်ႇတူၺ်းၸွမ်းၼိူဝ်ႉႁႃ ၼႂ်းပွင်ႇၵႂၢမ်းႁူဝ်ၼႆႉၵေႃႈ ႁဝ်းၶႃႈၵေႃႈတေႁူႉႁၼ်ယူႇဝႃႈ မၼ်းၵေႃႈထုၵ်ႇမႅၼ်ႈယူႇၼႆၶႃႈၼေႃႈ။ ဢမ်ႇမီးၶေႃႈဢၼ်ၶတ်းမၼ်းၼင်ႇၵဝ်ႇၼႆၶႃႈ။ ဢေႃႈ မႅၼ်ႈယဝ်ႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈဢဝ်မႃးတေႃႇလႆႈၶႆႈၼႄပီႈၼွင်ႉႁဝ်းၶဝ်ယူႇ ၵူႈပီပီမိူၼ်ၵၼ်ၼႆၶႃႈဢေႃႈ။ ပေႃးဝႃႈထိုင်မႃးဝၼ်းၽိတ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းၽိတ်ႈ မိူဝ်ႈၽုၵ်ႈၵေႃႈတေပဵၼ်ဝၼ်းဢွၵ်ႇဝႃႇ တီႈတၢင်းၼႂ်းမိူင်းတႆးႁဝ်းၶႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈတေတွပ်ႇၵႂၢမ်းထၢမ် ဢၼ်ပီႈၼွင်ႉၶႃႈထၢမ်မႃးၼၼ်ႉယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ မိူဝ်ႈၽုၵ်ႈၵမ်းသိုဝ်ႈယဝ်ႉၶႃႈၼေႃႈ ပဵၼ်ဝၼ်းဢွၵ်ႇဝႃႇၼႆၶႃႈဢေႃႈ။ ဢေႃႈၶႃႈ။ မၢင်တီႈတႄႉၵေႃႈတေမီးပႃးတႆႈတဵၼ်းၽြႃး လူႇတဵၼ်းၸွမ်း လဵပ်ႈၵျွင်းၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ ၵူၺ်းၵႃႈပီၼႆႉတႄႉၵေႃႈ ဢမ်ႇႁူႉဝႃႈ ယွၼ်ႉပိူဝ်ႈၶူဝ်ႇဝိတ်ႉ 19 သေ ၸွင်ႇတေၸၢင်ႈႁဵတ်းလႆႈၸိူင်ႉၼႆယူႇႁိုဝ်။ ၵူၺ်းၵႃႈဝႃႈ ၶဵင်ႇတၢင်ႇပုတ်ႈတႄႉၵေႃႈ ယုမ်ႇယမ်ဝႃႈ တေႁဵတ်းၵၼ်ယူႇၵူႈႁိူၼ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ၵႂႃႇၼႂ်းၵႄႈၵူၼ်းၼမ်ၵေႃႈ ႁဝ်းၶႃႈယင်းတိုၵ်ႉလူဝ်ႇလႆႈၾၢင်ႉၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ တေၵႂႃႇလူႇၵႂႃႇတၢၼ်းၼႆၸိူဝ်းၼႆႉၼႆၶႃႈ ယွၼ်ႉပိူဝ်ႈဝႃႈ ၶူဝ်ႇဝိတ်ႉ 19 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႆႇမွတ်ႇပႆႇႁၢႆၼႆဢေႃႈ။ ပေႃးၸိူင်ႉၼႆၵေႃႈ ႁဝ်းၶႃႈမႃးတူၺ်းငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဢိတ်းၼိုင်ႈၼႆၶႃႈ တီႈၼႂ်းဢႃႇသီႇယၢၼ်ႇ 10 မိူင်းၼႆႉၼႆၶႃႈၼေႃႈ။ ဢေႃႈၶႃႈ။ မိူင်းႁဝ်းၶႃႈ တီႈမိူင်းႁူမ်ႈတုမ်ၼႆႉၼႆၶႃႈဢေႃႈ ၵူၼ်းတိတ်းၸပ်းႁူမ်ႈတင်းသဵင်ႈၵေႃႈ မီးၵႂႃႇယဝ်ႉ 488,875 ၵေႃႉၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုင်ႈၶႅၼ်းၶိုၼ်း ႁၢႆလီၶိုၼ်းၵေႃႈ တေမီးယူႇ 441,371 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 18,388 ၵေႃႉၼႆၶႃႈဢေႃႈ။ မိူင်းႁဝ်းၶႃႈ ဢၼ်ႁဝ်းၶႃႈယူႇၼႆႉၼႆၶႃႈၼေႃႈ။ မိူင်းဢၼ်တိတ်းၸပ်းႁဝ်းၶႃႈ မိူၼ်ၸိူင်ႉၼင်ႇမိူင်းထႆးၶႃႈ တီႈမိူင်းထႆးၵေႃႈ ၼႂ်းဝၼ်းမိူဝ်ႈၼႆႉ ၸွမ်းၼင်ႇဝႅပ်ႉသၢႆႉဢွၵ်ႇဝႆႉၼၼ်ႉၼႆၶႃႈၼေႃႈ ၵူၼ်းတိတ်းၸပ်းၵေႃႈ ယင်းတိုၵ်ႉမီးယူႇ 9,000 ပၢႆ ၸိူဝ်းၼႆႉယူႇၼႆၶႃႈဢေႃႈ။ ႁူမ်ႈၵူၼ်းတိတ်းၸပ်း တီႈတၢင်းၼႂ်းမိူင်းထႆးၶႃႈ မီးၵႂႃႇယဝ်ႉ 1,802,934 ၵေႃႉၶႃႈဢေႃႈ။ ၼႂ်းၼၼ်ႉၶႃႈ ဢၼ်ယူတ်းယႃၸိုင်ႈၶႅၼ်းၶိုၼ်းၵေႃႈ တေမီးယူႇ 1,678,981 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 18,407 ၵေႃႉၼႆၶႃႈဢေႃႈ မိူင်းထႆးၶႃႈ။ ဢေႃႈၶႃႈ ႁဝ်းၶႃႈၶိုၼ်းႁုပ်ႈသေတူၺ်းၼႆၶႃႈၼေႃႈ ၼႂ်းဢႃႇသီႇယၢၼ်ႇ 10 မိူင်းၼႆႉၶႃႈ မိူင်းဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈၵေႃႈ ပဵၼ်ဢိၼ်ႇတူဝ်ႇၼီးသျႃးၼႆၶႃႈဢေႃႈ။ တီႈဢိၼ်ႇတူဝ်ႇၼီးသျႃးၵေႃႈ မီးယူႇ 4 လၢၼ်ႉပၢႆၶႃႈ ဢၼ်တိတ်းၸပ်းၶႃႈ။ မိူင်းထီႉသွင်ၵေႃႈ တေလႆႈဝႃႈပဵၼ်မိူင်းၾိလိပ်ႉပိၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ တေမီးယူႇ 2 လၢၼ်ႉပၢႆၶႃႈ။ မိူင်းထီႉသၢမ်ၵေႃႈ မလေးသျႃးၶႃႈ။ ႁူဝ်ႁုပ်ႈၼႂ်းဢႃႇသီႇယၢၼ်ႇ 10 မိူင်းၶႃႈ တေမီးယူႇ 12,828,773 ၵေႃႉၼႆၶႃႈဢေႃႈ။ ဢၼ်ယူတ်းယႃၸိုင်ႈၶႅၼ်းၶိုၼ်းၵေႃႈ တေမီးယူႇ 12,135,976 ၵေႃႉၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 272,842 ၵေႃႉၼႆၶႃႈဢေႃႈ။ ဢေႃႈၶႃႈ ၼႆႉတေပဵၼ်ၼႂ်းတွၼ်ႈဢႃႇသီႇယၢၼ်ႇၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတူၺ်းမိူင်းဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈသၢမ်မိူင်းၼႆၶႃႈ။ ဢေႃႈၶႃႈ မိူင်းထီႉၼိုင်ႈၵေႃႈ ယင်းတိုၵ်ႉပဵၼ်မိူင်းဢမေႇရိၵၢၼ်ႇယူႇၼႆၶႃႈၼေႃႈ။ တီႈဢမေႇရိၵၢၼ်ႇၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ဝႆႉယူႇ 45,902,000 ပၢႆၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆတီႈဢမေႇရိၵၢၼ်ႇမိူင်းလဵဝ်ၵူၺ်း မီးၵႂႃႇယဝ်ႉ 746,000 ပၢႆၶႃႈ။ ယူတ်းယႃႁၢႆလီၸိုင်ႈၶႅၼ်းၶိုၼ်းတီႈဢမေႇရိၵၢၼ်ႇ မီး 35,572,000 ပၢႆၼႆၶႃႈဢေႃႈ။ မိူင်းထီႉသွင်ၶႃႈ ပဵၼ်မိူင်းဢိၼ်းတီးယႃးၼႆၶႃႈ။ တီႈဢိၼ်းတီးယႃးၼႆႉ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ဝႆႉယူႇ 34,093,000 ပၢႆၼႆၶႃႈ။ ၵူၼ်းလူႉသဵင်ႈတၢႆမီး 452,000 ပၢႆၶႃႈဢေႃႈ။ ယူတ်းယႃႁၢႆလီၸိုင်ႈၶႅၼ်းၶိုၼ်းတီႈဢိၼ်းတီးယႃးၶႃႈ မီး 33,451,000 ပၢႆၼႆၶႃႈဢေႃႈ။ မိူင်းထီႉသၢမ် ပဵၼ်မိူင်းပရႃႇၸီးၶႃႈ။ တီႈပရႃႇၸီးၼႆႉ မီးၵူၼ်းတိတ်းၸပ်းၶူဝ်ႇဝိတ်ႉ-19 ဝႆႉယူႇ 21,651,000 ပၢႆၼႆၶႃႈ။ ၵူၼ်းလူႉသဵင်ႈတၢႆမီး 630,000 ပၢႆၶႃႈဢေႃႈ။ ယူတ်းယႃႁၢႆလီၸိုၼ်ႈႁႅၼ်းၶိုၼ်း တီႈပရႃႇၸီး မီး 20,813,000 ပၢႆၼႆၶႃႈ။ ၶိုၼ်းသိုပ်ႇၵႂႃႇတူၺ်း ႁူဝ်ႁုပ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ-19 တီႈၼႂ်းလုမ်ႈၾႃႉၼႆႉ ၸွမ်းၵၼ်ၶႃႈၼေႃႈ။ ႁူဝ်ႁုပ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ-19 တေႃႇထိုင်ဝၼ်းမိူဝ်ႈၼႆႉၵေႃႈ မီးၵႂႃႇယဝ်ႉ 241,890,664 ၵေႃႉၶႃႈ။ ၵူၼ်းလူႉသဵင်ႈတၢႆၼႆႉ မီး 4,920,512 ၵေႃႉၶႃႈ။ ယူတ်းယႃႁၢႆလီၸိုၼ်ႈႁႅၼ်းၶိုၼ်း မီး 219,215,609 ၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဝ်းၶႃႈလႆႈဢပ်ႉတဵတ်ႉမႃးတီႈဝႅပ်ႉသၢႆႉ ဝေႃးဢူဝ်ႇမီႇတႃႇ ဢွၵ်ႇၼႄဝႆႉ မိူဝ်ႈၼႂ်းဝၼ်းထီႉ 19 လိူၼ်ထူၼ်ႈ 10 ၼႂ်းဝၼ်းလိူၼ် 11 မႂ်ႇ 14 ၶမ်ႈၼႆႉၼႆၶႃႈ။ ဢေႃႈၶႃႈ ၵွၼ်ႇႁဝ်းၶႃႈတေၽၢတ်ႇယၢၼ်ပီႈၼွင်ႉၶဝ်မိူဝ်းၵွၼ်ႇၼၼ်ႉၼႆၶႃႈၼေႃႈ ႁဝ်းၶႃႈယင်းတေမီးထႅင်ႈ ၶၼ်ၶမ်း ၶၼ်လႅၵ်ႈငိုၼ်း လႄႈ ၶၼ်ၼမ်ႉမၼ်းၸၢၵ်ႈ မႃးၽၢၵ်ႇတွၼ်ႈပၼ်ယူႇၼႆၶႃႈဢေႃႈ။ ၶၼ်ၶမ်းၶွၵ်ႉၶႃႈ 1 ၵႅပ်ႈၼႆၶႃႈၼေႃႈ တီႈတႃႈၵုင်ႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးယူႇ 1,850,000 ပျႃးၼႆၶႃႈ။ ဢမ်ႇၼၼ်ၵေႃႈ 1,850,000 ပျႃးၼႆၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ မႃးတီႈၶၼ်လႅၵ်ႈငိုၼ်းၶႃႈ ငိုၼ်းဢမေႇရိၵၢၼ်ႇတေႃႇလႃႇၼႆၶႃႈၼေႃႈ 1 တေႃႇလႃႇၵေႃႈ တေမီးယူႇ 1,909 ပျႃးၼႆၶႃႈ။ ငိုၼ်းယူးရူဝ်ႇၶႃႈ 1 ယူးရူဝ်ႇၵေႃႈ တေမီးယူႇ 2,224 ပျႃးၼႆၶႃႈ။ ငိုၼ်းသိင်ႇၵႃႇပူဝ်ႇတေႃႇလႃႇၶႃႈ 1 တေႃႇလႃႇၵေႃႈ တေမီးယူႇ 1,419 ပျႃးၼႆၶႃႈဢေႃႈ။ ငိုၼ်းမလေးသျႃးရိင်းၵိတ်ႉၶႃႈ 1 ရိင်းၵိတ်ႉၵေႃႈ တေမီးယူႇ 457 ပျႃးၼႆၶႃႈ။ ငိုၼ်းၶႄႇယွၼ်ႇၶႃႈ 1 ယွၼ်ႇၵေႃႈ တေမီးယူႇ 298 ပျႃးၼႆၶႃႈ။ ငိုၼ်းထႆးဝၢတ်ႇၶႃႈ 1 ဝၢတ်ႇၼႆႉ တေမီးယူႇ 57 ပျႃးၼႆၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၶၼ်ၼမ်ႉမၼ်းၸၢၵ်ႈၶႃႈ ၼမ်ႉမၼ်းတီႇၸႄႇၼႆၶႃႈၼေႃႈ တီႇၸႄႇယူဝ်းယူဝ်းၶႃႈ 1 လီႇတႃႇၵေႃႈ တေမီးယူႇ 1,455 ပျႃးၶႃႈဢေႃႈ။ တီႇၸႄႇပရီႇမီႇယမ်ႇၶႃႈ 1 လီႇတႃႇၵေႃႈ တေမီးယူႇ 1,460 ပျႃးၼႆၶႃႈ။ ၶၼ်ၼမ်ႉမၼ်းထၢတ်ႈသီႇၶႃႈ ဢွပ်ႉတဵင်း 92 ၼႆၶႃႈၼေႃႈ 1 လီႇတႃႇၵေႃႈ တေမီးယူႇ 1,455 ပျႃးၶႃႈ။ ဢွပ်ႉတဵင်း 95 ၶႃႈ 1 လီႇတႃႇၵေႃႈ တေမီးယူႇ 1,505 ပျႃးၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၼ်ၼမ်ႉမၼ်း ၶၼ်လႅၵ်ႈငိုၼ်း လႄႈ ၶၼ်ၶမ်း ၼႂ်းတွၼ်ႈဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ဢဝ်မႃးထိုင်တွၼ်ႈပီႈၼွင်ႉၶဝ်ယူႇၵူႈဝၼ်းဝၼ်းၼႆၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉၶႃႈ ၶိုၼ်းမႃးတွင်ႈတၵ်ႉပီႈၼွင်ႉၶဝ်ထႅင်ႈဢိတ်းၼိုင်ႈၼႆၶႃႈဢေႃႈ။ ယူႇတၢင်းမႄႈႁွင်ႈသွၼ် ႁပ်ႉထွမ်ႇဝႆႉယူႇၼႆၶႃႈၼေႃႈ။ ယဝ်ႉၵေႃႈ ၵဵင်းမႂ်ႇၶႃႈ ယဝ်ႉၵေႃႈ ၵုင်းထဵပ်ႈ ၵမ်ႈၽွင်ႈၵေႃႈ မွၵ်ႇလၢတ်ႈမႃးဝႃႈ တီႈမိူင်းၵွၵ်ႇၼႆၶႃႈၼေႃႈ။ တၢင်းမိူင်းထႆးၵေႃႈ ႁပ်ႉထွမ်ႇဝႆႉယူႇလၢႆလၢႆၵေႃႉၶႃႈဢေႃႈ။ ယူႇၵျွၵ်ႉမႄး ႁပ်ႉထွမ်ႇဝႆႉယူႇၶႃႈၼႆၶႃႈဢေႃႈ။ လႃႈသဵဝ်ႈၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ ၵႃလိ မိူင်းသူႈ တၢင်းမိူင်းပူးဢွၼ်ႇၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈၼေႃႈ။ ယူႇတၢင်းၼမ်ႉတူႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ယဝ်ႉၵေႃႈ ယူႇတၢင်းမူႇၸေႊ ႁပ်ႉထွမ်ႇပၼ်ႁႅင်းယူႇၵူႈဝၼ်းၶႃႈ ၼွင်ႉတင်းသွင်ၼႆၶႃႈဢေႃႈ။ ႁပ်ႉထွမ်ႇယူႇတၢင်းၼမ်ႉပွင်ႈၶႃႈ ပီႈတင်းသွင်ၼႆၶႃႈ။ ယဝ်ႉၵေႃႈ တၢင်း မြစ်ကြီးနား မိူင်းၶၢင်ၶႃႈၼေႃႈ ႁပ်ႉထွမ်ႇဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ လၢႆတီႈလၢႆတၢင်းယူႇမိူၼ်ၵၼ်ၼႆၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၵေႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇၼႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈမႃး ႁဝ်းၶႃႈတေမီးၶၢဝ်ႇငၢဝ်းၸိူင်ႉႁိုဝ် မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၼႆၵေႃႈ ပႂ်ႉတိတ်းတၢမ်းထွမ်ႇတူၺ်းၸွမ်းတီႈ လၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶႃႈၼႆႉ လႆႈယူႇၼႆၶႃႈ။ တီႈတၢင်း ဢေႃႈၶႃႈ ပဵတ်ႉႁဝ်းၶႃႈ တႆးၾရီးတမ်ႇဝီႇတီႇဢူဝ်ႇၼႆၶႃႈၼေႃႈ။ ၽူပ်ႉထူပ်းၵၼ်ဝၼ်းၽုၵ်ႈ ယၢမ်းဝၢႆးဝၼ်း 3 မူင်းၶိုင်ႈၶႃႈၼေႃႈ တၢင်းမိူင်းတႆးႁဝ်းၶႃႈ။ တၢင်းမိူင်းထႆးတႄႉၵေႃႈ ယၢမ်းဝၢႆးဝၼ်း 4 မူင်းၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ထီႇဝီႇဢွၼ်ႇလၢႆးႁဝ်းၶႃႈၼႆႉၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ ဢၼ်မႃးႁပ်ႉထွမ်ႇတူၺ်းလၢႆးၵၢၼ်ထီႇဝီႇဢွၼ်ႇလၢႆးႁဝ်းၶႃႈ။ ယဝ်ႉၵေႃႈ ၸွႆႈတဵၵ်းလၢႆႉ တဵၵ်းသျႄး ပိုၼ်ၽႄႈပၼ်လၢႆးၵၢၼ်ႁဝ်းၶႃႈ ၸိူဝ်းၼႆႉၼႆၶႃႈဢေႃႈ။ ႁဝ်းၶႃႈသွင်ၵေႃႉပီႈၼွင်ႉလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းၶဝ် ယိူၼ်းသူးပၼ် ႁႂ်ႈပီႈၼွင်ႉၶဝ် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ယဝ်ႉၵေႃႈ ႁႂ်ႈပဵၼ်ဝၼ်းဢွၵ်ႇဝႃႉ ႁႂ်ႈမီးတၢင်းသိူဝ်းၵၼ်ၵူႈၵေႃႉၼႆၶႃႈဢေႃႈ။ ယွၼ်းၽၢတ်ႇယၢၼ်မိူဝ်းၵႂႃႇၵွၼ်ႇၶႃႈ။ မႂ်ႇသုင်ၶႃႈ။ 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 ၸူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၽႄႈလၢမ်းယူႇတီႈၼႂ်းမိူင်းႁဝ်းၶႃႈၼႆႉ ၸၢင်ႈပဵၼ်လႆႈ ႁဝ်းၶႃႈယႃႇပေၵႂႃႇဢွင်ႈတီႈၵူၼ်းၵိုၼ်းၶွၼ်ႈၼမ် ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈဢွၼ်ၵၼ်ယူႇဝႆႉတီႈၼႂ်းႁိူၼ်းၵူၺ်း။ သင်ၸိူဝ်ႉဝႃႈ ႁဝ်းၶႃႈမီးလွင်ႈယႂ်ႇလူဝ်ႇႁိပ်ႈၼႅတ်ႈ ဢမ်ႇၵႂႃႇဢမ်ႇပဵၼ်ယဝ်ႉၼႆၵေႃႈ ႁဝ်းၶႃႈၵေႃႈသႂ်ႇၽႃႈတူမ်းသူပ်းသေ ဢွၵ်ႇၼွၵ်ႈႁိူၼ်း။ မိူဝ်ႈၽွင်းႁဝ်းယူႇဝႆႉတီႈတၢင်းၼွၵ်ႈၼၼ်ႉၼႆၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ယႃႇပေယူႇၸမ်ၵၼ်။ ၸွမ်းၼင်ႇၸုမ်းပၢႆးယူႇလီလုမ်ႈၾႃႉ WHO မွၵ်ႇလၢတ်ႈၼႄဝႆႉၼၼ်ႉတႄႉ ၵေႃႈတီႈဢေႇမၼ်းမွၵ်ႈႁူၵ်းထတ်းၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈႁူပ်ႉၺႃးၵူၼ်းဢႆ ၵူၼ်းၶီႇၸၢမ်ၸိူဝ်းၼႆႉၼႆၵေႃႈ ဝႆႉမွၵ်ႈႁူၵ်းထတ်းၸိူဝ်းၼႆႉ ယဝ်ႉၵေႃႈၶီႇၸၢမ်ၸိူဝ်းၼႆႉၼႆ ႁဝ်းၶႃႈၵေႃႈဢမ်ႇႁူႉလႆႈဝႃႈ ၸိူဝ်ႉမႅင်းတၢင်းပဵၼ်ၼႆႉ တေၸပ်းပႃးမႃးၸွမ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈလူဝ်ႇလႆႈယူႇႁၢင်ႇၵႆၵၼ်ဝႆႉၼႆၶႃႈ။ သင်ဝႃႈႁဝ်းပဵၼ်ၵူၼ်းၵေႃႉဢႆ ၵူၼ်း ၵေႃႉၶီႇၸၢမ်ၼႆ ႁဝ်းၶႃႈယႃႇပေဢႆၶီႇၸၢမ်သႂ်ႇၸိူင်ႉၼႆလႃးလႃး။ ႁဝ်းၶႃႈလူဝ်ႇလႆႈဢဝ်ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးသေ မႃးတူမ်းသူပ်းႁဝ်းၶႃႈယဝ်ႉ ၸင်ႇၵွႆႈဢႆ။ ပေႃးဝႃႈႁဝ်းဢႆယဝ်ႉၼႆၵေႃႈ ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးၸိူဝ်းၼၼ်ႉ ၵႂႃႇဝုတ်ႉပႅတ်ႈၵမ်းလဵဝ်။ ပေႃးဝႃႈပဵၼ်ၽႃႈၸဵတ်ႉၼႆၵေႃႈ ၵႂႃႇသၵ်ႉသေ တၢၵ်ႇဝႆႉၵမ်းလဵဝ်ၼႆၶႃႈ။ ပေႃးဢမ်ႇမီးၸေႈၽႃႈၸဵတ်ႉၸိူဝ်းၼႆႉၼႆၵေႃႈ ႁဝ်းၵေႃႈဢႆသႂ်ႇတီႈငွၵ်းသွၵ်ႇႁဝ်းၶႃႈ ဢႆသႂ်ႇၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ၸုမ်းပၢႆးယူႇလီလုမ်ႈၾႃႉၶဝ် မွၵ်ႇလၢတ်ႈၼႄဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်း ၸိူဝ်ႉမႅင်းတၢင်းပဵၼ် ၽႄႈလၢမ်းႁၢဝ်ႈႁႅင်းယူႇၼႆႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ယူႇဢမ်ႇလီ ၵိၼ်ဢမ်ႇဝၢၼ်ၼႆ ႁဝ်းၶႃႈထုၵ်ႇလီ တွင်ႈထၢမ်တူၺ်း ၽၢႆႇမေႃယႃၶဝ် ဢွၼ်တၢင်းၵွၼ်ႇၶႃႈ ဝႃႈႁဝ်းၶႃႈထုၵ်ႇလီၵႂႃႇယူတ်းယႃတူဝ်တီႈႁူင်းယႃႁႃႉ ဢမ်ႇၼၼ်ၵေႃႈ တေႁႂ်ႈၽၢႆႇမေႃယႃၶဝ် မႃးလုမ်းလႃးပၼ်ႁဝ်းၶႃႈတီႈႁိူၼ်းၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈႁဝ်းၶႃႈလူဝ်ႇဢွၵ်ႇၵႂႃႇတၢင်းၼွၵ်ႈ ႁဝ်းၶႃႈၵေႃႈထုၵ်ႇလီသႂ်ႇၽႃႈတူမ်းသူပ်း ဢမ်ႇဝႃႈတေပဵၼ်ၽႅၼ်ႇၵေႃႈယဝ်ႉ ဢမ်ႇၼၼ်ၵေႃႈ ဢၼ်တေပဵၼ် ဢၼ်ၸႂ်ႉပွၵ်ႈလဵဝ်သေပႅတ်ႈၼၼ်ႉၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီၸႂ်ႉ မီးၶွင်သုၼ်ႇတူဝ်ၽႂ်သုၼ်ႇတူဝ်မၼ်း ယႃႇပေၸႂ်ႉႁူမ်ႈပွင်ၵၼ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈပဵၼ်ဝတ်းပဵၼ်ဢၢင်ယူဝ်းယူဝ်းၼႆၶႃႈၼေႃႈ ဢမ်ႇၼၼ်ၵေႃႈ ပဵၼ်ၵူၼ်ႉပဵၼ်ၶိုၼ်ႈ ဢၼ်ႁဝ်းၶႃႈၵႆႉယၢမ်ႈပဵၼ်ယူႇတႃႇသေႇၼၼ်ႉတႄႉၵေႃႈ ႁဝ်းၶႃႈလိုဝ်ႈသဝ်းဝႆႉတီႈႁိူၼ်းၵူၺ်းၵေႃႈ တေၸၢင်ႈၶႅၼ်းႁၢႆၵႂႃႇယူႇ တေတိူဝ်းလီသေ ဢၼ်ႁဝ်းၶႃႈတေဢွၵ်ႇၵႂႃႇတၢင်းၼွၵ်ႈၼႆၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ႁဝ်းၶႃႈဢမ်ႇသုၵ်ႈမိုဝ်းသေ ယႃႇပေလုပ်ႇၵမ်ၼႃႈတႃသူပ်းၶူႈၼင်ႁဝ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈမိုဝ်းႁဝ်းၶႃႈၼႆႉ မၼ်းၸၢင်ႈတေမီးၸိူဝ်ႉမႅင်းတၢင်းပဵၼ်ၵူႈမဵဝ်းၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈသမ်ႉ ဢဝ်မႃးလုပ်ႇၵမ်ၼႃႈတႃသူပ်းၶူႈၼင်ၼႆၵေႃႈ ၸိူဝ်ႉမႅင်းၸိူဝ်းၼႆႉ ၸၢင်ႈတေၶဝ်ႈၵႂႃႇတီႈၼႂ်းတူဝ်ႁဝ်းလႄႈ ႁဝ်းၶႃႈၵေႃႈ တေၸၢင်ႈပဵၼ်တၢင်းပဵၼ်ၼႆၶႃႈ။ ယွၼ်ႉၼၼ် ႁဝ်းၶႃႈၵႂႃႇတၢင်းၼွၵ်ႈၵေႃႈလီ ယူႇၼႂ်းႁိူၼ်းၵေႃႈယဝ်ႉ လူဝ်ႇၵမ်ၵမ်ဢဝ်သပ်ႉပျႃႇၵွၼ်ႈသီ ဢမ်ႇၼၼ် ၼမ်ႉယႃႈလၢင်ႉမိုဝ်း ဢၼ်ပႃးထၢတ်ႈဢႄႇလ်ၵေႃႇႁေႃးၼၼ်ႉ ၵႆႉၵႆႉလၢင်ႉပၼ်မိုဝ်းႁဝ်းယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵႆႉၵႆႉလၢင်ႉပၼ်မိုဝ်းႁဝ်းၼႆၵေႃႈ ၸိူဝ်ႉမႅင်းတီႈမိုဝ်းႁဝ်းၶႃႈၼၼ်ႉ တေၸၢင်ႈတၢႆၵႂႃႇလႆႈလႄႈ ႁဝ်းၶႃႈၵေႃႈ တေၵၢင်းလွတ်ႈတၢင်းပဵၼ်ယူႇၼႆၶႃႈဢေႃႈ။ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း လူၺ်ႈတင်းမႆႈၸႂ်ဢွၼ်ႇႁဝ်းၶႃႈပီႈၼွင်ႉသေ မႃးယွၼ်းမွၵ်ႇလၢတ်ႈၼႄၼင်ႇၼႆၶႃႈဢေႃႈ။ ၼင်ႇႁိုဝ်ပေႃးတေႁူႉလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၶိုတ်းတၼ်းၼၼ်ႉၵေႃႈ တိုၵ်းသူၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈ ထွမ်ႇၶၢဝ်ႇငၢဝ်းဢၼ်ၽၢႆႇယူႇလီၶဝ်ပိုၼ်ၽၢဝ်ႇၼၼ်ႉဢေႃႈ။ သင်ဝႃႈႁဝ်းၶႃႈႁူႉၶၢဝ်ႇငၢဝ်းတႅတ်ႈတေႃးလီယဝ်ႉၼႆၵေႃႈ ယႃႇပေလိုမ်းသိုပ်ႇပိုၼ်ၽႄႈမွၵ်ႇလၢတ်ႈပၼ် ပီႈၼွင်ႉႁိမ်းႁိူၼ်းႁဝ်းၶႃႈၼႃႈ။ ၼင်ႇႁိုဝ်ႁဝ်းၶႃႈပေႃးတေမီးႁႅင်းၶၢမ်ႇတူဝ်ၼၼ်ႉၼႆၵေႃႈ ၵူႈဝၼ်းၼႆႉ ပီႈၼွင်ႉႁဝ်းၶဝ်ၶႃႈ ယႃႇပေလိုမ်းၵိၼ်ပၼ်မၢၵ်ႇမႆႉဢၼ်ပႃးထၢတ်ႈဝီႇတႃႇမိၼ်ႇသီႇၼၼ်ႉၼမ်ၼမ်ၶႃႈၼႃႈ။ ယၢၵ်ႈၵေႃႈယဝ်ႉလႄႈ ႁၵ်ႉထႅင်ႈပိူဝ်ႈထႅင်ႈ လၵ်းႁိုဝ်တွၼ်းဝႃႈၼင်ႇၶွင်ဢိူၺ်း။ လၵ်းတႄႉၵေႃႈ ၶႅၼ်းသေႁပ်ႉၶျေႃး ႁိုဝ်တႄႉၵေႃႈ ၶႅၼ်းသေမႃးၶေႃး ပွင်ပေႃးလွၵ်ႇဢွၵ်ႇၼွင်ႉယွႆႈဢိူၺ်း။ ဢဵၼ်ဢၢၼ်းဢၢႆႈၵူၼ်းၵႃႈသိူဝ်ဝိၼ်း ပေႃးၵုမ်ႇၵိၼ်ၵႂႃႇ လိူၼ်လႂ်လိူၼ်ၼၼ်ႉၵေႃႈ ပဵၼ်ၸႂ်ယဝ်ႉၼႃႇ ဢူဝ်ႈ ၵူၺ်းၵႃႈ သွင်ၼမ်ႉၶူင်း တေတွပ်ႇပၼ်ႁႃလႆႈ ဢၼ်ၶမ်ၸႂ်မီးၶႂ်ႈယွၼ်းထၢမ်။ 80-90 ပီ ပၢၵ်ႇပီဝၼ်းပုၼ်ႉ ၶိင်ပၢၼ်ဢဵၼ်လဵၵ်း တိုၵ်ႉႁဵတ်းၶုၼ် ၼမ်ႉၶူင်းၵေႃႈ ႁူႉလႆႈၽၢၼ်ႇမႃး မိူင်းႁဝ်းလႆႈၵတ်းယဵၼ်ယူႇႁႃႉ ၽွင်းယၢမ်းၼၼ်ႉ သွင်ႁၼ်ၵူၼ်းၵႃႈ ယဝ်ႉႁဝ်းဢၢႆႈၵူၼ်းပိူဝ်ႈသိူဝ်ဝိၼ်း ပေႃးပဵၼ်ပွၵ်ႈဝၢႆး ဢွၼ်ၵၼ်ပိူဝ်ႈၶႅပ်းတိၼ် ၸွမ်းလွႆၶူင်းၼႄႇ ၶိင်ႇမိူဝ်ႈယၢမ်းၼၼ်ႉ ဢွၵ်ႇတႃယွၼ်းပိုင်ႈ တွပ်ႇပၼ်ဢိတ်းၼိုင်ႈ တႃႁၼ်တူဝ်ထူပ်းၼမ်ႉၶူင်းလူင်။ 80-90 ပီ ပၢၵ်ႇပီမိူဝ်းၼႃႈ သွင်တေမီးလႆႈငဝ်းလၢႆးလီ ၾႆးၾႃႉၵေႃႈ လႅင်းတူဝ်ၽင်ႇၶူင်း ၵႃးလူတ်ႉၵေႃႈ သတ်းတဵမ်ၽင်ႇၶူင်း မိူင်းႁဝ်းၵေႃႈ ၸေႃႇသႂ်သိူဝ်းမူၼ်ႈ ၵူၼ်းၶိုၼ်းယဝ်ႉငိုၼ်းၶွၼ်ႇၼမ်သေ ၸွမ်းၽင်ႇၶူင်း တူင်ႇၼင်လိၼ်တႃႁိူဝ်းသိူဝ် ယဵၼ်ပဵၼ်ဝဵင်းၵႂႃႇ သွင်ပဵၼ်မႃးလႆႈ ဢမ်ႇၸႂ်ႈၼွၼ်းၽၼ် ဢွၵ်ႇၸႂ်မွင်းႁၼ် ၵၢင်ၸႂ်ငုင်ႈယိူင်း ၵူၼ်းမိူဝ်းၼႃႈ။ ပီပၢၵ်ႇပီမိူဝ်းၼႃႈ ၸွင်ႇတေမီးလႆႈငဝ်းလၢႆးလီ။ ၾႆးၾႃႉၵေႃႈလႅၼ်ႈတူဝ်ႈၽင်ႇၶူင်း ၵႃးလူတ်ႉၵေႃႈသတ်းတဵမ်ၽင်ႇၶူင်း မိူင်းႁဝ်းၵေႃႈၸေႃႇသႂ်သိူဝ်းမူၼ်ႈ။ ၵူၼ်းၶိုၼ်းယဝ်ႉငိုၼ်းၶွၼ်ႇၼမ်သေ ၸွမ်းၽင်ႇၶူင်းတူင်ႇၼင်ႈလဵၼ်ႈတႃႁိူဝ်းသိူဝ်း ယဵၼ်းပဵၼ်ဝဵင်းၵႂႃႇ ၸွင်ႇပဵၼ်မႃးလႆႈ။ ဢမ်ႇလႆႈၼွၼ်းၽၼ် ဢွၵ်ႇၸႂ်မွင်းႁၼ် ၵၢင်ၸႂ်မွင်းယိူင်း